ၼႆႉ ႁဝ်းၵေႃႈၸၵ်းလႆႈၾင်းထမ်ႇမ ၼႂ်းၽၢၵ်ႇၽႃႇသႃႇၶိုၼ်ၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈသပ်းလႅင်း ၵႂၢမ်းၶိုၼ် ၵႂၢမ်းမိူင်း ၼႂ်းပွတ်းဢွၵ်ႇၶူင်း ၵမ်ႈၼမ်ပဵၼ် ပီႈၼွင်ႉမိူင်း ပီႈၼွင်ႉၶိုၼ် ပီႈၼွင်ႉလိုဝ်ႉ ပီႈၼွင်ႉမိူင်းၼိူဝ်။ ၶေႃၼမသၵၢၼ်ထိုင် ၽြႃးၽိၵ်ႉၶု ၽြႃးမႁႃႇ ဝိသၼု ၵတပုၺ်ႇၺေႃး တွၼ်ႈတွၼ်ႈ မိူင်းဢင်းၵိတ်ႉ။ ယဝ်ႉၵေႃႈ ၶေႃၼမသၵၢၼ်ထိုင် ၽြႃးမႁႃႇယႃႇၸိၼ်ႇ ထမ်ႇမထႃႇရူဝ်ႇ ဝဵင်းၵုင်းထဵပ်ႈ လႄႈ ၶေႃၸရိူၼ်းသုၵ်း ၸရိူၼ်းထမ်း ၸုင်ႇမီးၵႄႇ ၽြႃးၽိၵ်ႉၶု သႃႇမၼဵၼ်း လႄႈ ဢုပႃႇသၵ်ႉ ဢုပႃႇသိၵႃႇ ၼႂ်းထၢမ်ႈၵၢင် သႃႇရ ထမ်ႇမသႃႇရ တီႈၼႆႈ။ ဢၼ်ၼႆႉၵေႃႈ ထိုင်မႃး ပဵၼ်ဝၼ်းထူၼ်ႈၸဵတ်း ပဵၼ်ဝေးလႃး 8 မူင်း ထိုင် 10 မူင်းပၢႆၶိုၼ်းၼႆႉ ႁဝ်းၵေႃႈလႆႈဢွၼ်ၸူၼ်ၵၼ်မႃး လႆႈပတိပတ်ႉထမ်း ဢၼတ်ႉတဝိပသ်သၼႃႇၼႆႉ ၼႆႉၵေႃႈ ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ၊ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈလႆႈပၼ် 387 တူဝ်၊ လိူၼ်သီႇ လႅမ်မႃးဝႃႈလႆႈယူႇ 5 ၶမ်ႈ ၽၢႆႇပွတ်းဢွၵ်ႇၶူင်းမိူင်းၶိုၼ် လႄႈ လိူၼ်သၢမ် လႅမ် 6 ၶမ်ႈ ၽၢႆႇတႂ်ႈလူင်ၼႆႉ ပီၶရိတ်ႉသတၢတ်ႈ ဝၼ်းထီႉ 7 လိူၼ်ထူၼ်ႈ 2 ပီ 2026 ဢၼ်ၼႆႉ ႁဝ်းၵေႃႈလႆႈမႃးပၼ်ယၢႆး တွၼ်ႈတူဝ်ႁဝ်း ၽြႃးၽိၵ်ႉၶုလူင်ပၢင်ႇ သေႃးၽၼၽိၵ်ႉၶု ၵေႃႈလႆႈတွၵ်ႇၼႃႈတီႈ ပုၼ်ႈၽွၼ်း တီႈလႆႈမႃးပၼ်ယၢႆး ဢထိပၢႆး လွင်ႈၸၢင်ႈတင်ႈ ၸၢင်ႈတိုဝ်းၵမ် ဝိပသ်သၼႃႇၽႃႇဝၼႃႇ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈသႂ်ႇႁူဝ်ၶေႃႈထမ်း ၸိူဝ်းၼႆႉၼႆႉ ႁဝ်းမႃးသွၵ်ႈႁႃ ၼႂ်းရတၼ ၵႅဝ်ႈၸဝ်ႈသၢမ်ၽၵၢၼ်။ ပွင်ႇဝႃႈ ႁဝ်းမႃးႁႃ သႅင်မၼီၸူဝ်ႈတရၢတ်ႈ ပဵၼ်ရတၼ ဢၼ်ႁဝ်းၵႆႉဝႃႈ ၸူၼ်ၵၼ် ဝႆႈသႃ ရတၼၵႅဝ်ႈၸဝ်ႈသၢမ်ၽၵၢၼ်။ ၼႂ်းၵႅဝ်ႈၸဝ်ႈသၢမ်ၽၵၢၼ်ၼၼ်ႉ ႁဝ်းသမ်ႉတေလႆႈႁႃတီႈလႂ်ၼႆႉ ၵမ်းမႃးၵေႃႈ ႁဝ်းၵေႃႈတေလႆႈဢထိပၢႆး သပ်းလႅင်းပႆ။ ပေႃးၸၼၼ်ၼႆၵေႃႈ ဢၼ်ႁဝ်းလႆႈမႃး တေသၼႃႇထမ်းၼႆႉ ၵေႃႈပေႃးဝႃႈ ၼင်ႇႁိုဝ်လႄႈ ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇၶွင်ႁဝ်းၼႆႉ ၸၵ်းဢမ်ႇတွၵ်ႇ တႅမ်ႇတွၵ်ႇယေႃး ႁႂ်ႈႁဝ်းပေႃးလႆႈၶိုတ်းၸၼ်ႉၶိုတ်းၸွမ်မိူၼ်ပိူၼ်ႈၼႃႇ။ ႁႂ်ႈပိူၼ်ႈပေႃးလႆႈႁူႉဝႃႈ ဢေႃႈ ၽၢႆႇမိူင်းၽၢႆႇၶိုၼ်ၼႆႉၵေႃႈ မီးယူႇလူး ဢၼ်ပိူၼ်ႈသွၼ်လၢႆးၸၢင်ႈ ပတိပတ်ႉဝိပသ်သၼႃႇၼႆႉ တီႈလႂ်ၵေႃႈ ၵွပ်ႈပိူဝ်ႈၸဝ်ႈတွၼ်ႁေႃးမၼ်းၼၼ်ႉၵေႃႈ ပဵၼ်ၶိုၼ်ၼၼ်ႉ ၶိုၼ်ၵေႃႈၸႂ်ႈ မိူင်းၼိူဝ်ၵေႃႈပဵၼ် လိုဝ်ႉၵေႃႈပဵၼ် လွႆၵေႃႈပဵၼ် တႆးၵေႃႈပဵၼ်ၼၼ်ႉၼႃႇ ပဵၼ်ၵူႈမဵဝ်းဢႃႈ။ ၵူၺ်းၵႃႈ လွင်ႈၸိူဝ်ႉၶိူဝ်းၼၼ်ႉတႄႉၵေႃႈ မၼ်းပဵၼ်တီႈဢၼ်လမ်ႇလွင်ႈ ၵူၺ်းၵႃႈ ႁဝ်းၵေႃႈသမ်ႉၶိုၼ်းဢဝ်ၶေႃႈ ၼမ်ႉထမ်း ၵႂၢမ်းသွၼ်ၶွင်ၽြႃးသပ်ႉပၼ်ႇယူႇၸဝ်ႈ လႄႈဢဝ်ၵႂၢမ်းၶိုၼ် တီႈဢၼ်ပဵၼ်ၼိူဝ်ႉလိူတ်ႈၶွင်ၶိုၼ်ၼၼ်ႉ ၶိုၼ်းမႃး တွပ်ႇၵျေးၸူး တီႈဢၼ်ပဵၼ်ၸိူဝ်ႉၸၢတ်ႈ။ ပေႃးၸၼၼ် မႄးတႄႇၽြႃးသမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉၼႆၵေႃႈ မၼ်းၸဝ်ႈၵေႃႈ ၼင်ႇႁိုဝ်လႄႈ ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ တေဢမ်ႇႁၢႆလၢႆၼႆၵေႃႈ မၼ်းၸဝ်ႈၵေႃႈ ယင်းၶိုၼ်းပွၵ်ႈမႃး တွပ်ႇၵုင်ႇၵျေးၸူး ပေႃႈမႄႈယူႇၼႆႉ။ ၵေႃႈၽေႃးသၼၼ်ႉ မိူဝ်ႈႁဝ်းယင်းပႆႇလႆႈၾင်းထမ်ႇမတူဝ်ၼၼ်ႉၼႆႉၵေႃႈ ၶိုဝ်းႁဝ်းၼင်ႈၽႃႇဝၼႃႇ ပိၸႃႇရၼႃႇလူၼႂ်း ရုပ်ႈ ၼႂ်းၼၢမ်း ၼႂ်းဝေႇတၼႃႇ ၼႂ်းၶၼ်ႇထႃႇတင်းႁႃႈၼႆႉ ၶိုဝ်းပိၸႃႇရၼႃႇလူၼႂ်းရၢင်ႇၵၢႆ တီႈဢၼ်မၼ်းမီးယူႇပဵၼ်ယူႇ တီႈဢၼ်မၼ်းၼင်ႈယူႇတီႈထၢမ်ႇၵၢင်ၶွင် ၼႂ်းပုတ်ႉထပူႇရိသတ်း သီႇၸမ်ပုၵ်ႉၼႆႉ လႄႈ ထမ်ႇမသႃႇရ တီႈဢၼ်ႁဝ်းလႆႈမႃးပိုတ်ႇပၢင်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ပွၵ်ႈၵမ်းထူၼ်ႈ 17 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ၼွင်ၶဵဝ် ဢိူင်ႇဝၢၼ်ႈလွမ်ႈ လွႆသထုင်ႇ ဝဵင်းတႃႈၶီႈလဵၵ်းၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ၶႃၶႂႃၼႆႉၵေႃႈလႆႈ။ ပေႃးယဝ်ႉၼႆၵေႃႈ ႁႂ်ႈဢဝ်မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈတီႈၼႃႈ ယဝ်ႉၵေႃႈ ယႃႇပေယွၼ်ႇယၢၼ်ပွၼ်ႈတီႈၼႃႈ။ ပေႃးဝႃႈႁဝ်းၶဵင်ႇပွၼ်ႈတီႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ။ ၵမ်းၼႆႉ ပေႃးဝႃႈႁဝ်းယွၼ်ႇႁဝ်းယၢၼ်ပွၼ်ႈတီႈၼႃႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပေႃးၸိူင်ႉၼၼ် ယႃႇပေၶဵင်ႇပွၼ်ႈတီႈ ယဝ်ႉၵေႃႈ ယႃႇပေယွၼ်ႇယၢၼ်ပွၼ်ႈတီႈ ႁွင်ႉဝႃႈပဵၼ်သဵၼ်ႈတၢင်း မၸ်ႉၸျိမပတိပတႃႇၼႆႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼၼ်ႉ မၼ်းပဵၼ်သဵၼ်ႈတၢင်းၶွင်ပၺ်ႇၺႃႇ ပၺ်ႇၺႃႇ သိၼ် သမႃႇထိ ဢၼ်ၼႆႉႁွင်ႉဝႃႈပဵၼ်သဵၼ်ႈတၢင်းသၢႆၵၢင်။ ဢမ်ႇၸႂ်ႈဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ မၼ်းၶဵင်ႇပွၼ်ႈၵေႃႈဢမ်ႇလီယဝ်ႉ၊ မၼ်းယၢၼ်ပွၼ်ႈၵေႃႈဢမ်ႇလီယဝ်ႉ၊ ပေႃးဝႃႈမၼ်းၸဵပ်း မၼ်းၵွၼ်ႇၶိုၼ်ႈမႃးၵေႃႈ ၽိုၼ်ႉပၼ်ၵေႃႈ ဢမ်ႇပဵၼ်သင်ယဝ်ႉ၊ ဢမ်ႇၸႂ်ႈၸိူင်ႉၼၼ်။ ပေႃးဝႃႈႁဝ်းၼင်ႈလပ်းတႃပႆလႅဝ်ႉ ႁဝ်းဢထိထၢၼ်ပႆလႅဝ်ႉၼႆၵေႃႈ ပေႃးဝႃႈႁဝ်းဢွၼ်ၵၼ်ဝႆႈၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ပဵၼ်တီႈဢၼ်ယူႇၸိၵ်းယူႇၸွမ် ႁဝ်းၵေႃႈယုမ်ႇယမ် ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ။ လိူဝ်သေၼၼ်ႉၼႆၵေႃႈ ႁဝ်းၵေႃႈလႆႈထဝၢႆ ဢတ်ႉတၽၢပ်ႈၶၼ်တင်းႁႃႈၼႆႉ ႁႂ်ႈၵႄႇၽြႃးသပ်ႉပၺ်ႇၺုၸဝ်ႈ ၽြႃးသတ်ႉထမ်ႇမၸဝ်ႈ လႄႈ ၽြႃးဢရိယသင်ႇၶၸဝ်ႈတင်းၼမ်။ ပေႃးၸိူင်ႉၼၼ် ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ဢဝ်တင်ႈတႄႇ 8 မူင်း တေႃႇထိုင် 10 မူင်းပၢႆၶိုၼ်ႈၼႆႉ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ တင်ႈဢထိထၢၼ် ၶၢတ်ႇၶၢတ်ႇ ဢထိထၢၼ်ၸိူင်ႉႁိုဝ်ၼႆႉ ဢထိထၢၼ်ႁႂ်ႈသုင်သုတ်း ႁွင်ႉဝႃႈ သတ်ႉထႃးၼၼ်ႉၼႃႇ ႁႂ်ႈသုင်သုတ်း၊ ဝီႇရိယ တၢင်းၶတ်းၸႂ်ၼၼ်ႉၼႆႉၵေႃႈ ႁႂ်ႈသုင်သုတ်း။ တင်ႈဢထိထၢၼ် ႁတ်ႉထထၢၼ်ႁႃႈၼႆႉယဝ်ႉၵေႃႈ ၼိုင်ႈ ၼင်ၶႂ်ႈလွၵ်ႇၵေႃႈ ပွႆႇႁႂ်ႈမၼ်းလွၵ်ႇဢႃႈ၊ ၼိူဝ်ႉၶႂ်ႈသႅင်ၵေႃႈ ပွႆႇႁႂ်ႈမၼ်းသႅင်ဢႃႈ၊ ဢဵၼ်မၼ်းၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇဢႃႈ၊ လုၵ်ႈမၼ်းၶႂ်ႈႁၵ်းၵေႃႈ ပွႆႇမၼ်းႁၵ်းဢႃႈ၊ လိူတ်ႈမၼ်းၶႂ်ႈႁႅင်ႈၶႂ်ႈသဵင်ႈၵေႃႈ ပွႆႇမၼ်းၼႃႇ ဢမ်ႇပဵၼ်သင်ဢႃႈ။ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ႁဵတ်းၸိူင်ႉၼႆၵမ်း ႁွင်ႉဝႃႈ ဢထိထႃႇၼပႃႇရမီႇ။ ဢၼ်ၼႆႉ ႁဝ်းၵေႃႈၵႆႉႁေႃးၵၼ်ယူႇၼႂ်း ပႃႇရမီႇ 10 တတ်းၼၼ်ႉ ႁွင်ႉဝႃႈ ဢၼ်ႁဝ်းမေႃၶဝ်ႈဢထိထၢၼ်ၸိူင်ႉၼႆၼႆႉ ႁွင်ႉဝႃႈ ဢထိထႃႇၼပႃႇရမီႇဝႃႈ။ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ ၵႂၢမ်းပဵၼ်ၸွပ်ႇၵေႃႈ ၶိုဝ်းတၢင်းၶတ်းၸႂ် ၵႂၢမ်းပဵၼ်ၶွင်ႁဝ်းၼႆႉ ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၽိုၼ်ႉ ၵဝ်တေဢမ်ႇၼိုင်ဢႃႈ၊ ဢဝ်ထဝၢႆတၢၼ်းႁႂ်ႈၵႄႇ ၽြႃးရတၼၵႅဝ်ႈၸဝ်ႈသၢမ်ၽၵၢၼ်ယဝ်ႉ ပဵၼ်ႁိုဝ်မႃးၵေႃႈယဝ်ႉ ၵဝ်တိုၼ်းတေဢမ်ႇလုၵ်ႉ။ ဢၼ်ၼႆႉႁွင်ႉဝႃႈ ဝီႇရိယပႃႇရမီႇ။ မၼ်းလႆႈဝႃႈ မၼ်းပဵၼ်ပႃႇရမီႇယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းတေပႆသႄႉပႆၼႄဝႃႈ ပႃႇရမီႇႁဝ်းဢမ်ႇမီးလူး ႁဝ်းဢမ်ႇမီးပႃႇရမီႇၼႆႉ ဢမ်ႇလႆႈယူႇ တြႃး တြႃးဢၼ်ဝႃႈၼၼ်ႉ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ငၢႆႈယူႇၼႆႉ ႁဝ်းၵေႃႈတေထၢင်ႇလဵၵ်ႉၸဝ်ႈၵဝ်ႇ။ တီႈတႄႉ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ ႁဝ်းၵေႃႈသႃႇသွမ်ႇပႃႇရမီႇတိၵ်းတိၵ်းဢႃႈ။ ပေႃးထိုင်ႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ်ယဝ်ႉၼႆတႄႉၵေႃႈ ၵႂၢမ်းၵေႃႈထိုင်ဢႃႈ။ ဢၼ်မၼ်းထိုင်ၼႆႉၵေႃႈ ပိူဝ်ႈဝႃႈႁဝ်းဢမ်ႇႁတ်းၸုၼ်ႉ ႁဝ်းၵူဝ်ၼၼ်ႉၼႃႇ။ ပေႃးဝႃႈႁဝ်းႁတ်းၸုၼ်ႉတႄႉ ႁတ်းဝၢင်းတႄႉ ႁတ်းႁတ်းႁၢၼ်ႁၢၼ်တႄႉတႄႉၵေႃႈ ၵႂၢမ်းၵေႃႈထိုင်ဢႃႈ။ ပေႃးသၼၼ်ႉ ၵမ်းၵွႆႈဢူႈ ၵမ်းၵွႆႈဝွၵ်ႇပႆ ၼႂ်းရတၼၼႆႉ မၼ်းတေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ။ မိူၼ်ၼင်ႇဢၼ်ႁဝ်းမႃးယူႇ ၸၢင်ႈတိူဝ်းၵမ်ၽႃႇဝၼႃႇၼႆႉ မိူၼ်ၼင်ႇႁဝ်းမႃးႁႃသႅင်ၼၼ်ႉၼႃႇ ၵမ်းႁဝ်းၵေႃႈလပ်းပႆၼေႃႈ။ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၵေႃႈ ပိၸႃႇရၼႃႇလူၼႂ်းရၢင်ႇၵၢႆၶွင်တူဝ်တူၼ်ၶွင်ႁဝ်းၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵေႃႈလီ။ ႁဝ်းပိၸႃႇရၼႃႇလူလီလီ မိူဝ်ႈဢၼ်ပူၼ်ႉမႃး ဢၼ်ၼႆႉၵေႃႈ ႁဝ်းၵေႃႈတေလႆႈယၢမ်ႈႁေႃးယူႇဢႃႈ၊ လႆႈယၢမ်ႈလဝ်ႈယၢမ်ႈႁေႃးယူႇ ၼႂ်းထမ်ႇမၸၵ်ႉၼၼ်ႉ တီႈၽြႃးပုတ်ႉထၸဝ်ႈ ၽြႃးသပ်ႉပၺ်ႇၺု ၽြႃးပုတ်ႉထၸဝ်ႈ လႆႈတေႇသၼႃႇ ပဵၼ်ထူၼ်ႈဢွၼ်တၢင်း ပဵၼ်ပထမႁေႃးတိ ၼႂ်းထမ်ႇမၸၵ်ႉၼၼ်ႉ။ ၵွပ်ႈပိူဝ်ႈၼႂ်းထမ်ႇမၸၵ်ႉၼၼ်ႉ မၼ်းဝႃႈလူၺ်ႈလွင်ႈ တုၵ်ႉၶသၸ်ႉၸ သမုတယသၸ်ႉၸ ၼိရေႃးထသၸ်ႉၸ မၵ်ႉၵသၸ်ႉၸ။ ၵူၺ်းၵႃႈ ပေႃးဝႃႈတေဢဝ်ၵၢၼ်မၼ်းႁဵတ်းတႄႉတႄႉၼႆႉ မၼ်းပဵၼ်တုၵ်ႉၶသၸ်ႉၸ သမုတယသၸ်ႉၸ ယဝ်ႉၵေႃႈ မၵ်ႉၵသၸ်ႉၸ ပေႃးဢဝ်ၵၢၼ်မၼ်းႁဵတ်းတႄႉတႄႉ။ တူဝ်တုၵ်ႉၶလႄႈ ႁဵတ်ႇၶွင်တုၵ်ႉၶ၊ ႁဵတ်ႇသုၶလႄႈ ၽူၼ်ၶွင်သုၶ။ ဢၼ်မၼ်းမၢၼ်လိူဝ်ဢၼ်ၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ၊ တင်းမူတ်းတင်းသဵင်ႈၼႆႉ ဢၼ်မၼ်းၸႅတ်ႈၸၢင်ႇလိူဝ်ဢၼ်ၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ။ ပေႃးသၼၼ်ႉ ပေႃးတေဝႃႈတီႈပူၼ်ႉမႃးၼၼ်ႉ ႁဝ်းၵေႃႈတေလႆႈယၢမ်ႈလဝ်ႈယၢမ်ႈယိၼ်းယူႇ၊ ၸႃႇတိပိတုၵ်ႉၶႃႇ ၸရႃႇပိတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼႃႇပိတုၵ်ႉၶႃႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ၼႆႉ ၽြႃးပုတ်ႉထၸဝ်ႈ သတႅင်းထမ်း ၽူတ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ လႄႈ တေႇဝပုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႉၶဝ်ၵေႃႈ လႆႈလွင်ႈမႃး သလပ်းလပ်းၽင် ထမ်ႇမတေႇသၼႃႇ ၶွင်သပ်ႉပၺ်ႇၺုၸဝ်ႈ ၵေႃႈလႆႈဝၼ်းလူပဵၼ် ၽြႃးသေႃးတႃႇပၼ်ႇ လႆႈဝၼ်းလူ လူင်းတႃ လူင်းတႃႁၼ်ထမ်း။ ယဝ်ႉၵေႃႈ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မီးၸဝ်ႈၵေႃးရၺ်ႇၺၼၼ်ႉ လႆႈဝၼ်းလူပဵၼ် ၽြႃးသေႃးတႃႇပၼ်ႇပႆ။ တီႈၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ မၼ်းဝႃႈဝႆႉ ၵေႃးရၺ်ႇၺေႃး ၵေႃးရၺ်ႇၺေႃး ၽတ်ႉတိယေႃး ဝပေႃး မႁႃႇၼႃႇမေႃး သႃႇသႃႇၸိ ဢေႇတေ ပၼ်ႇၸမႁႃႇထေႇရႃႇ ပၼ်ႇၸဝၵ်ႉၵီႇတိ ဢုၸရေႇတိ ၼႆႉ ဢၼ်ၼႆႉ ႁဝ်းၵႆႉလႆႈႁေႃးၵူႈသိၼ်ၼႃႇ။ မိူဝ်ႈၸဝ်ႈပဵၼ်ၸဝ်ႈသၢင်ႇ ပဵၼ်ၽြႃး ႁဝ်းၵေႃႈလႆႈႁေႃးၵူႈသိၼ်ၼႃႇ။ ပေႃးထိုင်ဝၼ်းသိၼ်မႃးၵေႃႈ ၵူၺ်းၵႃႈ ႁေႃးယူႇၸိုဝ်ႈၵေႃႈ ဢမ်ႇႁူႉ၊ ပေႃးႁဝ်းမႃးထူပ်းမႃးၺႃး လၢႆးၸၢင်ႈတိုဝ်းၵမ် ဢၼတ်ႉတၼႆႉၵေႃႈ တီႈပွင်ႇမၼ်းပဵၼ်သင်ၵေႃႈ ဢမ်ႇႁူႉ။ ၵေႃႈထၢင်ႇဝႃႈ ၸူမ်းၼႃႇ ပေႃးဝႃႈႁဝ်းလႆႈႁေႃးထမ်ႇမတေႇသၼႃႇ ၵူၺ်းၵႃႈ ဢၼ်မၼ်းလီထွမ်ႇၼႃႇၼၼ်ႉ မိူဝ်ႈဢၼ်ႁဝ်းႁေႃး မိူဝ်ႈဢၼ်ႁဝ်းတေႇသၼႃႇ ႁေႃးမိူဝ်ႈဢၼ်ၸၼ်ႉသဝၼ်ၼၼ်ႉၼႃႇ ၼႂ်းမိူင်းၸၼ်ႉသဝၼ်ၼႃႇ မၼ်းမီးဝႆႉလူး ၼႂ်းထမ်ႇမၸၵ်ႉၵပဝတ်ႉတၼ သုတ်ႈ ၼႂ်းထမ်ႇမၸၵ်ႉၼၼ်ႉ ၸတုမႁႃႇရႃႇၸိၵႃႇၼင်ႇ တေႇဝႃႇၼသတင်ႇ သုတွႃႇ တႃႇဝတိင်ႇသႃႇၼင်ႇ တေႇဝႃႇၼသတင်ႇ သုတွႃႇ ယႃႇမႃႇၼင်ႇ တေႇဝႃႇၼသတင်ႇ သုတွႃႇ တုသိတႃႇၼင်ႇ တေႇဝႃႇၼသတင်ႇ သုတွႃႇ ယဝ်ႉၵေႃႈ တုသိတႃႇၼင်ႇ တေႇဝႃႇၼသတင်ႇ သုတွႃႇ ပရိၼိမ်ႇမိတသဝတ်ႉတႃႇၼင်ႇ တေႇဝႃႇၼသတင်ႇ သုတွႃႇ ၼႆႉ ၶိုၼ်ႈပႆပဵၼ်ထၢပ်ႈပဵၼ်ၸၼ်ႉပဵၼ်ၸၼ်ႉ ႁဝ်းၵေႃႈႁူမ်ၸွမ်းမႃး ဢလူဝ်း မိူင်းသဝၼ်ၼႆႉ ပေႃးႁဝ်းလႆႈလဝ်ႈလႆႈလၢတ်ႈၼႆႉ ပႄႉလီမူၼ်ႈလီၸူမ်း ပႄႉလီၶႂ်ႈပႆၵိူတ်ႇ။ တီႈတႄႉ ၽြႃးပုတ်ႉထၸဝ်ႈဝႃႈ ၼႂ်းမိူင်းသဝၼ်ၸၼ်ႉၽႃႉ တင်ႈတႄႇ ၸတုမႁႃႇရႃႇၸိၵႃႇ ယႃႇမႃႇ တုသိတႃႇ ၼိမ်ႇမႃႇရတိ ပရိၼိမ်ႇမိတသဝတ်ႉတိၼၼ်ႉ ၼႂ်းမိူင်းသဝၼ် ၼႂ်းႁူၵ်းၸၼ်ႉၼၼ်ႉၼႆႉၵေႃႈသင် ၼႂ်းမိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉၼၼ်ႉၵေႃႈသင် တင်းမူတ်းတင်းသဵင်ႈၼႆႉ မၼ်းယင်းတိုၵ်ႉမီးတၼ်ႁႃယူႇ။ မၼ်းႁဵတ်းႁႂ်ႈႁဝ်းၼၼ်ႉ ပူၼ်ႉလႆႈလွင်ႈတၢင်းတုၵ်ႉၶၶၢၼ်ၸႂ်တႄႉ။ ပေႃးဝႃႈတႄႉ ၽြႃးသပ်ႉပၺ်ႇၺုၸဝ်ႈၼႆႉ မၼ်းၵေႃႈသလႅင်းထမ်းဝႃႈ ယႃႇပေၶႂ်ႈပႆၵိူတ်ႇယဝ်ႉ။ ၼႂ်းၵႃႇမတၼ်ႁႃ ၽဝတၼ်ႁႃ ရူႇပဝတၼ်ႁႃၼၼ်ႉ မၼ်းမီးတၼ်ႁႃဢွၼ်ႁူဝ်လႄႈ ႁႂ်ႈပႆၵိူတ်ႇပဵၼ် တေႇဝပုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႉ လႄႈသင် လႆႈတူၵ်းဢပႃႇယၽုမ်ႇတင်းသီႇ ၼႂ်း 26 ၸၼ်ႉၼၼ်ႉၼႃႇ မၼ်းပဵၼ်ၸၼ်ႉတီႈပဵၼ်ပုထုၸၼ တီႈပဵၼ်တူဝ်သတ်ႉတဝႃႇ တီႈဢၼ်ပဵၼ်တီႈၸဵတ်းတီႈ ဢၼ်ၼၼ်ႉ ႁဝ်း ႁဝ်းဢမ်ႇႁူႉ မိူဝ်ႈၵူႈပွၵ်ႈ ႁဝ်းၵေႃႈဝႃႈ ႁဝ်းၵေႃႈၸွမ်းၼႃႈ ၵွပ်ႈပိူဝ်ႈမၼ်းလီထွမ်ႇၼႃႇၼေႃႈ။ ၸူၼ်ၵၼ်သႃႇထုၼႃႇ ၸတုမႁႃႇရႃႇၸိၵႃႇၼင်ႇ တေႇဝႃႇၼင်ႇ သတင်ႇ သုတွႃႇ သႃႇထုၼႃႇ။ ယၢမ်း တႃႇဝတိင်ႇသႃႇၼင်ႇ တေႇဝႃႇၼင်ႇ သတင်ႇ သုတွႃႇ သႃႇထု။ ယႃႇမႃႇၼင်ႇ တေႇဝႃႇၼင်ႇ သတင်ႇ သုတွႃႇ သႃႇထု။ တုသိတႃႇၼင်ႇ တေႇဝႃႇၼင်ႇ သတင်ႇ သုတွႃႇ သႃႇထု။ ၼိမ်ႇမႃႇၼရတိၼင်ႇ တေႇဝႃႇၼင်ႇ သတင်ႇ သုတွႃႇ သႃႇထု။ ပရိၼိမ်ႇမိတဝသဝတိၼင်ႇ တေႇဝႃႇၼင်ႇ သတင်ႇ သုတွႃႇ သႃႇထု။ ပေႃးပွင်ႇၵႂၢမ်းႁဝ်းမိူဝ်ႈလဵဝ်ၼႆႉ ပွင်ႇဝႃႈ ၶႂ်ႈပႆၼႃႇဝႃႈ သႃႇထု ပေႇၸူမ်းၼႃႇ ပေႃးလႆႈထွမ်ႇလႆႈယိၼ်း ၼႂ်းမိူင်းသဝၼ်ၸၼ်ႉၽႃႉၼႆႉၵေႃႈ ပေႃးၶႂ်ႈပႆဢႃႈ။ တီႈတႄႉမၼ်းၸႂ်ႈၼႃႇ ၼႂ်းၽြႃးပုတ်ႉထၸဝ်ႈႁဝ်း သတႅင်းထမ်းဝႃႈ မၼ်းပႆယူႇတီႈၼၼ်ႈၵေႃႈ မၼ်းၸႂ်ႈပဵၼ်တီႈဢၼ်မၼ်ႈတဵင်ႈဝႃႈ ထိုင်ဢႃႇယုဢသၢၵ်ႈသုတ်းၵေႃႈ သမ်ႉတေလႆႈလွင်ႈမႃးၼႂ်းမိူင်းဢပႃႇယၽုမ်ႇတင်းသီႇဝႃႈ။ မႃးပဵၼ်သင် ဢပႃႇယၽုမ်ႇတင်းသီႇ ဢၼ်ဝႃႈၼၼ်ႉ သတ်းတိရိတ်ႉသၢၼ် ၽဵတ်ႇ ဢသုရၵၢႆ ၼႃႇရၢႆးဝႃႈ။ ပေႃးႁဝ်းလႆႈယိၼ်းဢၼ်ၼႆႉၼႆႉ ၼႃႈပေႃးႁုတ်းပေႃးႁဵဝ်ပႆဢႃႈ။ ပေႃးႁဝ်းလႆႈယိၼ်းဝႃႈ တီႈလႂ်မႃးပဵၼ်သတ်းတိရိတ်ႉသၢၼ်ဝႃႈ တီႈလႂ်မႃးပဵၼ်ၽဵတ်ႇဝႃႈ တီႈလႂ်မႃးပဵၼ်ဢသုရၵၢႆဝႃႈ တီႈလႂ်တူၵ်းၼႃႇရၢႆးဝႃႈ ၸႂ်ႁဝ်းပေႃးၵဝ်သဝ်ဝဝ်မွင်ပႆ။ ၵႃႈၼႆႉ ပေႃးႁဝ်းယိၼ်းထိုင် ၸၼ်ႉၽႃႉၸၼ်ႉၽွမ်ႉၼၼ်ႉ ၸႂ်ပေႃးပျေႃႇ ပေႃးမူၼ်ႈပေႃးသိူဝ်းဝႆႉဢႃႈ။ တီႈတႄႉ ဢထိပ်ႉပႄႇ ၶႂၢမ်းမၢႆမၼ်းပဵၼ်သင်ၼႆၵေႃႈ ႁဝ်းဢမ်ႇႁူႉ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉႁဝ်းၵေႃႈ ဝွၵ်ႈပႆတွၼ်ႈၼိုင်ႈ တႃႇမၼ်းတေယၢဝ်းပႆတိၵ်းတိၵ်း။ ပေႃးလၢႆဝၼ်းမႃး ႁဝ်းၵေႃႈသပ်းလႅင်းႁႂ်ႈမၼ်းၵႂၢင်ႈၶႂၢင်ၼေႃႈ ၵွပ်ႈပိူဝ်ႈဝႃႈ ႁူဝ်ၶေႃႈထမ်ႇမတြႃး ထမ်ႇမတေႇသၼႃႇ ၼႂ်းဝၼ်းၼႆႉ ႁဝ်းတေဝႃႈလူၺ်ႈလွင်ႈ ရတၼၵႅဝ်ႈၸဝ်ႈသၢမ်ပြၵၢၼ်ၼေႃႈ မၼ်းတေပႆယၢဝ်းတိၵ်းတိၵ်း။ ထမ်ႇမၼႆႉၵေႃႈ ပေႃးတေႇသၼႃႇပႆၼႆႉၵေႃႈ မၼ်းပႆတိၵ်းတိၵ်းဢႃႈ မၼ်းတေပေႃးဢမ်ႇၵိုတ်းၵေႃႈ ဢမ်ႇလႆႈၼေႃႈ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးသတႅင်းထမ်ႇမတေႇသၼႃႇၼၼ်ႉၼႆႉ ပုတ်ႉထၸဝ်ႈၵေႃႈ လႆႈတေႇသၼႃႇဝႆႉ တီႈဢထၵထႃႇ ၶဵၼ်ဝႆႉၼႂ်းထမ်ႇမပတၼၼ်ႉ ၼႂ်းသုတ်ႉတၼ်ႇၼၼ်ႉ ႁွင်ႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ၊ သပ်ႉပတၼ်ႇႁႃႇ တုၵ်ႉၶ ၸိၼႃႇတိတိ ၼႆႉ မၼ်းမီးယူႇသီႇၶေႃႈ။ ၸင်ႇဝႃႈ ဢၼ်လႆႈမႃးတေႇသၼႃႇထမ်ႇၼႆႉၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵုသူဝ်ႇ တီႈဢၼ် ၵၢၼ်လူႇၵၢၼ်တၢၼ်း သပ်ႉပတၢၼ်း တင်းမူတ်းတင်းသဵင်ႈၼၼ်ႉ မိူၼ်ဢၼ်ႁဝ်းလႆႈလူႇထမ်ႇမတေႇသၼႃႇၼႆႉ။ ပေႃးၸိူင်ႉၼၼ်ၼႆႉ ႁဝ်းၵေႃႈ ၸင်ႇတေမီးပၢင်ၸၢင်ႈ တတိုဝ်ႉၵမ်တြႃးလႄႈသင် ႁေႃးထမ်ႇမတေႇသၼႃႇလႄႈ ၼင်ႈၽႃႇဝၼႃႇပႆၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ် ၸႃႇတိတုၵ်ႉၶ ၵိူတ်ႇမႃးၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢၼ်ၼႆႉၵေႃႈ ႁဝ်းၸဵၼ်ႇၸႃႇ ပိၸႃႇရၼႃႇလူလီလီ တုၵ်ႉၶႁႃႉ သုၶၵေႃႈ ဢမ်ႇႁူႉၼေႃႈ။ တုၵ်ႉၶ ဢမ်ႇတုၵ်ႉၶၵေႃႈ ၸဵၼ်ႇၸႃႇတူၺ်းလီလီ။ ယူႇၼႂ်းတွင်ႉၼႆႉ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းၼၼ်ႉၼႃႇ၊ ယူႇဝႃႈပဵၼ် 8 လိူၼ် 9 လိူၼ် 10 လိူၼ်ၼႃႇ မၼ်းတေတုၵ်ႉၶၵႃႈႁိုဝ်ၼႃႇ။ မၢင်ပွၵ်ႈၼႆႉ ႁဝ်းဢမ်ႇႁူႉဢႃႈ ႁဝ်းသမ်ႉႁူမ်ၸူမ်း ပေႃးထိုင်ဝၼ်းၵိူတ်ႇမႃး ဢူဝ်ႈ မိူဝ်ႈၼႆႉတေထိုင်ဝၼ်းၵိူတ်ႇၵဝ်ၼေႃႈ ၼႆ။ ဝၼ်းၵိူတ်ႇပီၼႃႈ မိူဝ်ႈပီပူၼ်ႉမႃးၼႆႉ ၵဝ်လႆႈပျေႃႇလႆႈမူၼ်ႈ ၵဝ်လႆႈၶူဝ်းငိုၼ်းၶူဝ်းၶမ်း ၵဝ်လႆႈလွတ်ႈၶိူင်ႈ ၵဝ်လႆႈလွတ်ႈလႆႈၵႃး လႆႈငိုၼ်းလႆႈၶမ်း။ ပီၼႆႉၼႆႉ မၼ်းတေတႅမ်ႈထႅင်ႈယဝ်ႉၼႆႉ မုင်ႈမွင်းဝၼ်းၵိူတ်ႇဝႃႈၼၼ် ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇဝႃႈ။ ၵူၺ်းၵႃႈ ပေႃးဝၼ်းတၢႆၼႆႉၵေႃႈ ၼႆၵေႃႈ သမ်ႉႁူမ်ၸူမ်းၼႆႉ သမ်ႉၵူဝ်တၢႆဢၼ်ၼၼ်ႉ ဢၼ်ၵိူတ်ႇသမ်ႉၵူဝ်ဢၼ်ၼႆႉ။ တုၵ်ႉၶ ဢမ်ႇတုၵ်ႉၶၵေႃႈ ပေႃႈမႄႈသတ်ႉထႃးၶဝ် ၽိၵ်ႉၶု သႃႇမၼေႇၶဝ် ပိၸႃႇရၼႃႇ ၸဵၼ်ႇၸႃႇတူၺ်းလီလီ။ ၼႂ်းတွင်ႉၼၼ်ႉ တုၵ်ႉၶဢမ်ႇႁိုဝ် ဢမ်ႇတုၵ်ႉၶႁိုဝ် ၼႆၵေႃႈ ႁဝ်းၵေႃႈ ပိၸႃႇရၼႃႇ ၸဵၼ်ႇၸႃႇတူၺ်းလီလီ။ ဢၼ်မိူဝ်ႈလဵဝ်ႁဝ်းၼင်ႈၼႆႉ ႁဝ်းယင်းမွၼ် မၼ်းၵတ်းမႃးၼႆၵေႃႈ ႁဝ်းၵေႃႈ ဢဝ်ၽႃႈႁႂ်ႈမၼ်းႁူမ်။ ပေႃးဝႃႈယုင်ၶွပ်ႇမႃးၼႆၵေႃႈ ႁဝ်းဢဝ်ယုင် ႁဝ်းဢဝ်သုတ်းၼၼ်ႉၵင်ႈဝႆႉ။ ႁဝ်းယင်းႁႄႉလႆႈယူႇလူးၼႆႉ ပေႃးဝႃႈယူႇၼႂ်းတွင်ႉၼႆႉ မၼ်းတေၸၢင်ႈႁဵတ်းႁိုဝ်လႃႇ။ ပေႃႈမႄႈႁဝ်း ယုင်ႇၼၵ်းပူၼ်ႉတီႈၵေႃႈ မိူၼ်ၼင်ႇဢဝ်မၢၵ်ႇႁိၼ်ၼႆႉ တဵင်ဝႆႉၼိူဝ်ႁူဝ်ႁဝ်းဝႃႈ တင်းၼၵ်းၼၼ်ႉ။ ယူႇလၢႆပိူၼ်ႈဢမ်ႇႁႂ်ႈယုၵ်ႉၼၵ်း ပိူၼ်ႈဢမ်ႇႁႂ်ႈၵိၼ်ၽဵတ်းၵိၼ်ႁွၼ်ႉၼၼ်ႉၼႃႇ ၶေႃႈၼၼ်ႉပႃးတွင်ႉၼၼ်ႉ။ ပေႃးမၼ်းၶဝ်ႈပႆၼႂ်းတွင်ႉၼႂ်းသႆႈၼႆႉ မၼ်းပႆလူၵ်ႇဝႆႉ မိူၼ်ၼင်ႇၼမ်ႉမႆႈလူၵ်ႇဝႆႉ ယူႇၼႂ်းတွင်ႉၼႆႉ မၼ်းတုၵ်ႉၶထရမၢၼ်း ၶၢၼ်ၸႂ်ၵၼ်ၼၼ်ႉဝႃႈ။ ၸင်ႇဝႃႈ ၽြႃးပုတ်ႉထၸဝ်ႈ ၸင်ႇတေဝႃႈ ဢေႃႈ ၵၢၼ်ၵိူတ်ႇၼၼ်ႉၵေႃႈ ပဵၼ်တုၵ်ႉၶ။ မၼ်းဢမ်ႇၸႂ်ႈပဵၼ်ၶွင်ပျေႃႇၶွင်မူၼ်ႈ ၼႆဝႃႈ။ ၸရႃႇတုၵ်ႉၶႃႇ ထဝ်ႈၵေႃႈပဵၼ်တုၵ်ႉၶ ဝႃႈ။ ထဝ်ႈၼႆႉ ဢမ်ႇၸႂ်ႈဝႃႈ ႁဝ်းဢႃႇယုဢသၢၵ်ႈ 60-70 လႄႈဝႃႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃး 1 ဝၼ်းၵေႃႈထဝ်ႈဢႃႈ။ ထဝ်ႈလိူဝ်ဢၼ်ၶွၼ်ႈယူႇၼႂ်းတွင်ႉ ပိူၼ်ႈႁွင်ႉဝႃႈထဝ်ႈဢၼ်ၼၼ်ႉ။ ဢမ်ႇၸႂ်ႈဝႃႈပဵၼ်လုၵ်ႈဢွၼ်ႇၼႆဝႃႈ တိုၵ်ႉပဵၼ်ဢေႇပဵၼ်ဢွၼ်ႇယူႇၼႆႉ တိုၵ်ႉၼုမ်ႇၸႂ်ႈ။ မၼ်းၵိူတ်ႇမႃးၵေႃႈ ထဝ်ႈလိူဝ်ၶွၼ်ႈယူႇၼႂ်းတွင်ႉဢႃႈ။ မၼ်းတုၵ်ႉၶၸိူင်ႉႁိုဝ် ပဵၼ်လုၵ်ႈဢွၼ်ႇၼၼ်ႉ မၼ်းၸၢင်ႈၶွမ်ႈၼုမ်ႇ ၸၢင်ႈဢူႈၸၢင်ႈလၢတ်ႈၼႃႇ။ ပေႃးဝႃႈတွင်ႉမႆႈ ၶႂ်ႈယၢၵ်ႈမႃးၵေႃႈ လူဝ်ႇႁႆႈၵူၺ်း။ ၶႂ်ႈယၢၵ်ႈၼူမ်းၵေႃႈ ဢမ်ႇၸၢင်ႈႁဵတ်းၸိူဝ်းတီႈဢူႈၵေႃႈ ဢမ်ႇၸၢင်ႈဢူႈတူဝ်ၼၼ်ႉၼေႃႈ။ တိုၵ်ႉၵိူတ်ႇဝၼ်း ၵိူတ်ႇမႂ်ႇမႂ်ႇၵူၺ်းလူး ႁႆႈဢႃႈ။ ပေႃးႁႆႈၵေႃႈ လူဝ်ႇဢဝ်ၼူမ်းယဵတ်ႇသႂ်ႇ၊ ပေႃးၵိၼ်ယဝ်ႉၵေႃႈ သမ်ႉယဵဝ်ႈ သမ်ႉၶီႈ ဢမ်ႇႁူႉလူး။ ၶွင်ဝႃႈ ပွၵ်ႉၽႃႈဢွမ်ႈဝႆႉၼၼ်ႉၼေႃႈ၊ မၼ်းယဵဝ်ႈ မၼ်းၶီႈ မၼ်းႁူႉၼႃႇ။ ၵူဝ်မၼ်းတဵၼ်ႈပႆတဵၼ်ႈမႃးၵေႃႈ ပွၵ်ႈတႄႉပွၵ်ႈၼႃႇလူး။ ၸဝ်ႈႁဝ်းၵေႃႈ ယၢမ်ႈႁဵတ်းမႃးယဝ်ႉၼၼ်ႉၼေႃႈ၊ ႁဝ်းၵေႃႈ ယၢမ်ႈမီးလုၵ်ႈ ယၢမ်ႈလုမ်းလႃးလုၵ်ႈမႃးလူး။ ပွၵ်ႉၽႃႈဢွမ်ႈၼႆႉ ပေႃးဝႃႈ ပွၵ်ႉဢူၼ်ပူၼ်ႉတီႈၵေႃႈ ဢုမ်ႇလႆႈၵမ်း လုၵ်ႈဢွၼ်ႇမၼ်းတဵၼ်ႈပႆတဵၼ်ႈမႃးၼႆႉၵေႃႈ လႆႈပွၵ်ႈတိၵ်းတိၵ်းဢႃႈ။ ၵူၺ်းၵႃႈ ႁဝ်းလူဝ်ႇလႆႈႁတ်းပွၵ်ႈထႅင်ႈႁႅင်းဢႃႈ၊ တိုဝ်ႉထႅင်ႈႁႅင်း ၸၼ်ထႅင်ႈႁႅင်းၼႆႉ ၼိမ်ပိင်းဢႃႈ၊ ၸၢင်ႈတူင်ႉၸၢင်ႈၼိုင်ဢႃႈ။ ဢၼ်ၼၼ်ႉၵေႃႈ ဢုမ်ႇငၢႆႈ။ ပေႃးၵိၼ်ပႆလႅဝ် ၶီႈယဵဝ်ႈမၼ်းယူႇယၢပ်ႇဢႃႈ၊ မၼ်းလိူဝ်ၸႂ်လူးၼၼ်ႉ။ ႁဝ်းၼွၼ်းတဵင်ၶီႈတဵင်ယဵဝ်ႈၼႆႉ မၼ်းငၢႆႈငၢႆႈဢႃႈ။ ဢၼ်ႁဝ်းမၼ်းၼွၼ်း ႁဝ်းမၼ်းၼင်ႈၽႃႈၼူၼ်း ပေႃးတၼ်းၼႆႉ ႁဝ်းယင်းတုၵ်ႉၶၸႂ်လူး။ ဢၼ်ၼၼ်ႉ သမ်ႉဝႃႈၼွၼ်းၼႆႉလႄႈ ၼင်ႈတဵင်ၶီႈတဵင်ယဵဝ်ႈၼႆႉ မၼ်းတေၶၢၼ်ၸႂ်ၵႃႈႁိုဝ် ဢမ်ႇႁူႉ။ ပဵၼ်လုၵ်ႈဢွၼ်ႇၼၼ်ႉ ဝႃႈၼၼ် ပဵၼ်တုၵ်ႉၶသေၼၼ်ႉ။ လိူဝ်သေလူဝ်ႇႁွင်ႉႁႆႈၵၼ်ၼႃႇ၊ ပေႃးၶႂ်ႈၵိၼ်မႃးၵေႃႈ ပေႃးၶီႈယဵဝ်ႈယူႇဢမ်ႇလႆႈလူး။ ၵႃႈၵႃႈလႄႈ ဢေႃႈ တီႈလႂ်ၸဵတ်ႉလႂ်ထူပ်းပၼ်။ ပေႃးၺႃးမိူဝ်ႈလုၵ်ႈဢွၼ်ႇၶီႈႁႄႉတိၵ်းတိၵ်းၼႆႉ ဢူဝ်ႈ ၶႅၼ်းတုၵ်ႉၶ။ လုၵ်ႈဢွၼ်ႇၼၼ်ႉ ၵူၼ်ႈပေႃးလႅင်းပေႃးမၢၼ်ႇၼေႃႈ၊ ပေႃးလႆႈဢဝ်ယႃႈဢဝ်သင်တႃပၼ်ၼေႃႈ၊ တိုင်ႇၶိုၼ်ႈတိုင်ႇၶိုၼ်ႈၵေႃႈ ဢမ်ႇၸၢင်ႈလပ်း၊ လႆႈတိုၼ်ႇၼႆႉ လႆႈၽဵဝ်ႈပၼ် လႆႈၸဵတ်ႉပၼ် လႆႈတိုၼ်ႇၼႆႉၸဵဝ်း။ မၢင်ပွၵ်ႈၼႆႉ တိုင်ႇၶိုၼ်ႈတိုင်ႇၶိုၼ်ႈၼႆႉ ၸဝ်ႈႁဝ်းၵေႃႈ လႆႈလုမ်းလႃးမႃး တိုင်ႇၶမ်ႈတိုင်ႇၶမ်ႈဢႃႈ လႆႈၸွႆႈၵၼ်လုမ်းလႃးၼၼ်ႉၼႃႇၼေႃႈ။ မႄႈမၼ်းပဵၼ်ၵူၼ်းဢုမ်ႈၵူၼ်းၵိူဝ်လႄႈလူး၊ ပေႃႈၵေႃႈ သမ်ႉလူဝ်ႇလႆႈလုမ်းလႃးၼၼ်ႉၼႃႇ။ ပေႃႈမၢင်ၵေႃႉၶဝ်ၼႆႉ တေဢမ်ႇလုမ်းလႃးယဝ်ႉ၊ တႄႇတူဝ်ၸဝ်ႈႁဝ်းတႄႉ လႆႈလုမ်းလႃးမႃးၵူႈၵေႃႉ။ ၵၢင်ၼႂ်ၸဝ်ႉမႃးၼႆႉၵေႃႈ ပေႃးၶီႈပေႃးယဵဝ်ႈ မႄႈၶဝ်ၵေႃႈ မီးၼႃႈတီႈပုၼ်ႈၽွၼ်း ႁႂ်ႈမီးလုၵ်ႈၼႃႇလူး၊ ၸွႆႈၵၼ်လုမ်းလႃးၼႆႉၵေႃႈ ၵေႃႈၸႂ်ႈယူႇ၊ ႁဝ်းလႆႈလုမ်းလႃးၸွမ်းၵၼ်ၼၼ်ႉ လဵဝ်ၼႆႉႁူႉ။ ပိူၼ်ႈႁွင်ႉဝႃႈ ႁဝ်းဢမ်ႇမီးသင်ဝေႇၵတြႃးၼႆႉၵေႃႈ ႁဝ်းဢမ်ႇၶႂ်ႈၽွၼ်းၼင်ႇၵဝ်ႇ။ မိူဝ်ႈႁဝ်းပဵၼ်ၽြႃးပဵၼ်တူႉ ဢမ်ႇပႆႇႁူႉသင်တိူဝ်ႉတႄႉ ၶွင်လီမီးတီႈဝၢၼ်ႈ ၶွင်ၸၢၼ်မီးတီႈၵျွင်းၼႆႉ ႁၼ်ပိူၼ်ႈမီးမေး ၶႂ်ႈလႆႈမီးမေးမိူၼ်ပိူၼ်ႈ သေလၢႆပိူၼ်ႈၼင်ႇၵဝ်ႇ။ ႁၼ်ပိူၼ်ႈမီးလုၵ်ႈၵေႃႈ ၶႂ်ႈမီးလုၵ်ႈမိူၼ်ပိူၼ်ႈ သေလၢႆပိူၼ်ႈၼင်ႇၵဝ်ႇ။ ၵမ်းၼႆႉ ပေႃးမီးမႃး ႁူႉၼမ်မၼ်းဢေႃႈ ၵမ်းၼႆႉ ဢေႃႈ တီႈတႄႉၼႆႉ ၶွင်လီမီးတီႈဝတ်ႉဝႃႈ ၶွင်ၸၢၼ်မီးတီႈႁိူၼ်းဝႃႈ။ ပေႃးႁူႉမႃးၵေႃႈ ပဵၼ်ၸိူင်ႉၼၼ်၊ ပေႃးဢမ်ႇႁူႉၼႆၵေႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်မီးတီႈၵျွင်း တီႈဝတ်ႉၼႃႇ။ ဢၼ်ၼၼ်ႉ ႁဝ်းၵေႃႈ ၽၢၼ်ႇပူၼ်ႉမႃးယူႇလႄႈ မႃးၶႆႇၼႄၵၼ်ၼေႃႈ။ ၵွပ်ႈပိူဝ်ႈ မၼ်းပဵၼ်လွင်ႈတၢင်းသၸ်ႉၸႃႉ မၼ်းဢမ်ႇၸႂ်ႈပဵၼ်လွင်ႈတၢင်းပႅတ်ႉလႅၼ်ၼၼ်ႉ ႁဝ်းၵေႃႈ ၶႆႈႁႂ်ႈၵၼ်ႁူႉၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်တႄႉလူး။ မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉတႄႉၵေႃႈ ႁဝ်းၵေႃႈယူႇပႆၸိူင်ႉၼၼ် ၵွပ်ႈပိူဝ်ႈ ႁဝ်းဢမ်ႇမီးၶူးဝႃးဢႃႇၸၢၼ်လီ ဢမ်ႇမီးသြႃႇသမႃးလီၼၼ်ႉၼႃႇ ႁဝ်းၵေႃႈပဵၼ်ၸိူင်ႉၼၼ်ပႆ။ ယူႇလႆႈႁဵတ်းၵေႃႉၶွၼ်မႅဝ်းႁိုဝ်ၵေႃႈ ပဵၼ်ၶွၼ်မႅဝ်းၼၼ်ႉၼၼ်ႉၼႃႇ။ ၵွပ်ႈပိူဝ်ႈ ႁဝ်းဢမ်ႇထွမ်ႇၺႃး ၶူးဝႃးဢႃႇၸၢၼ်တီႈလီၼႆၵေႃႈ ပိူၼ်ႈပဵၼ်ၸိူင်ႉႁိုဝ် ႁဝ်းၵေႃႈပဵၼ်ၸိူင်ႉၼၼ်ၼႃႇ။ ပေႃးၸိူင်ႉၼၼ်ၼႆ ႁဝ်းမႃးပိၸႃႇရၼႃႇလူ ၼႂ်းၵၢၼ်တီႈပုတ်ႉထၸဝ်ႈ သပ်ႉပၺ်ႇၺုၸဝ်ႈႁဝ်းဝႃႈ ႁဝ်းၵေႃႈပဵၼ်တုၵ်ႉၶ ၼႆ ထိုင်တီႈႁဝ်းယႂ်ႇမႃး 1 လိူၼ် ၽိုၵ်းၶွမ်ႈ ၽိုၵ်းၵၢၼ် ၽိုၵ်းယၢင်ႈ ၽိုၵ်းဢူႈ ၽိုၵ်းလၢတ်ႈ ၽိုၵ်းၸႃ ၵမ်းၼႆႉ တေႃႇထိုင်ပေႃးပဵၼ်ဝႃႇပဵၼ်သၢဝ်ၼႆႉၵေႃႈ တုၵ်ႉၶမိူၼ်ဝႃႇမိူၼ်သၢဝ်ၼင်ႇၵဝ်ႇ။ ပေႃႈမႄႈသမ်ႉၸိူၵ်ႈၵေႃႉၼိုင်ႈ ႁဝ်းသမ်ႉၶႂ်ႈလႆႈၵေႃႉၼိုင်ႈ၊ ဢၼ်ႁဝ်းၸိူၵ်ႈၵေႃႉၼိုင်ႈ ပေႃႈမႄႈသမ်ႉၸိူၵ်ႈၵေႃႉၼိုင်ႈ။ ပိူၼ်ႈႁွင်ႉဝႃႈ မႃႉလေႃးဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ။ ၼၼ်ႉၵေႃႈ မႃႉလေႃးဢမ်ႇပဵၼ်ၸႂ်ၶႄႇ လုၵ်ႈလၢင်းဢမ်ႇပဵၼ်ၸႂ်ပေႃႈမႄႈၵေႃႈမီးၼႃႇ။ ဢၼ်ၼႆႉၵေႃႈ ပဵၼ်တုၵ်ႉၶလူးၼၼ်ႉ၊ ႁၵ်ႉၵေႃႉၼိုင်ႈ သမ်ႉလႆႈၵေႃႉၼိုင်ႈဢႃႈ၊ ၸိူၵ်ႈၵေႃႉၼိုင်ႈ သမ်ႉလႆႈၵေႃႉၼိုင်ႈဢႃႈ ၵေႃႈပဵၼ်တုၵ်ႉၶလူးၼၼ်ႉ။ ပေႃးဢမ်ႇထွမ်ႇၵႂၢမ်းပေႃႈမႄႈၵေႃႈ သမ်ႉဢမ်ႇလႆႈ သမ်ႉပဵၼ်ပေႃႈမႄႈလဵင်ႉၼေႃႈ ပေႃႈမႄႈဢွၵ်ႇပၼ်ၼေႃႈ။ ပေႃးလိူဝ်ၵႂၢမ်းဝႃႈယၢပ်ႇ ဢဝ်ၵၼ်ပၢႆႈၵေႃႈ ပေႃးတုၵ်ႉၶမႃး ပေႃႈမႄႈဢမ်ႇတူၺ်းၼၼ်ႉၼႃႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵေႃႈၵႂႃႇလႆႈပဵၼ်ပႆဢႃႈ။ မိူဝ်ႈယူႇၵေႃႉလဵဝ်တႄႉၵေႃႈ ဢမ်ႇပဵၼ်သင်ၼႃႇ၊ ယူႇၵေႃႉလဵဝ်တႄႉ ယူႇၸွမ်းၽႂ် ၶႂ်ႈၼွၼ်းၶိင်ႇလႂ်ၼွၼ်း ၶႂ်ႈလုၵ်ႉၶိင်ႇလႂ်လုၵ်ႉ ဢမ်ႇမီးငိုၼ်းၵေႃႈ ယွၼ်းတိၵ်းတိၵ်းၵေႃႈ ပေႃႈမႄႈတႄႉၵေႃႈ တိုင်ႇဝႃႈၵေႃႈ တိုင်ႇႁိုဝ်ၼၼ်ႉၼႃႇ ၵေႃႈပိူဝ်ႈႁၵ်ႉလုၵ်ႈၼႃႇ။ ဢမ်ႇပဵၼ်သင်ၼႃႇ ၵမ်းၼႆႉ ပေႃးမီးၼႃႈႁေႃတေႃႇႁိူၼ်းမႃးၼႆႉ မီးၵေႃႉမီးၵူႈမႃးၵေႃႈ ဢမ်ႇၸႂ်ႈဢႃႈ ၵမ်းၼႆႉ ပေႃးႁဝ်းပႆႁဵတ်းၶိူၺ်ပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈဢႃႈ ပိူၼ်ႈၵေႃႈၸင်းဢႃႈ။ ႁဝ်းပႆႁဵတ်းပႂ်ႉပိူၼ်ႈၼႆႉ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈဢႃႈ ပိူၼ်ႈၵေႃႈၸင်းဢႃႈ။ ပေႃးႁဝ်းဢမ်ႇမေႃႁဵတ်းမေႃႁႃသင်ၼၼ်ႉ ယူႇလၢႆလႄႈ ပေႃႈမႄႈၼႆႉ ႁၼ်ႁူႉၼႃႈႁၼ်လင်။ ဢေႃႈ ၵွပ်ႈပိူဝ်ႈလုၵ်ႈၵဝ်ၼႆႉ မၼ်းပႆႇပေႉတူဝ်တိူဝ်ႉ ပေႃးမၼ်းဢဝ်ၶွၼ်ႈမဵဝ်းၼႆႉမဵဝ်းၼႆႉ မၼ်းတိတ်းတုၵ်ႉၶ။ ၵေႃႈလိူၵ်ႈႁႃၶွၼ်ႈလီ ၶွၼ်ႈမီးၵၢၼ်မီးငၢၼ်းပၼ်ၼၼ်ႉၼႃႇ။ ဢၼ်ႁဝ်းၼႆႉ ဢမ်ႇႁူႉဢႃႈ ဢဝ်ဢၼ်ၸိူၵ်ႈဝႃႈၵႃႈ ပေႃးႁၢင်ႈလီ ပေႃးထုၵ်ႇၸႂ်ၵေႃႈယဝ်ႉ ဢၼ်ၽၢၼ် ဢၼ်မီးဢမ်ႇသင် ဢၼ်မေႃႁဵတ်းမေႃႁႃ ၸွမ်းၵၼ်ၼႆႉ ဢမ်ႇႁူႉဢႃႈ။ ဢၼ်မီးပိၺ်ႇၺႃႇ ဢမ်ႇမီးပိၺ်ႇၺႃႇတႄႉ ဢမ်ႇႁူႉဢႃႈ။ ၵွပ်ႈပိူဝ်ႈလုၵ်ႈႁဝ်း မၼ်းပႆႇၽၢၼ်ႁွၼ်ႉၽၢၼ်ၼၢဝ် ပေႃႈမႄႈၼႆႉ ၽၢၼ်ႁွၼ်ႉၽၢၼ်ၼၢဝ်လူင် ယူႇလၢႆလႄႈ။ မိူဝ်ႈၵူႈပွၵ်ႈတႄႉၵေႃႈ ၶူးဝႃးဢႃႇၸၢၼ်ႇႁဝ်းလႄႈသင် ပေႃႈမႄႈႁဝ်းလႄႈသင် ၵွပ်ႈပိူဝ်ႈၶႂ်ႈႁႂ်ႈႁဝ်းလီဢႃႈ ထႃႈပၼ်ႁဝ်း လႃႈပၼ်ႁဝ်း ပေႃႉပၼ်ႁဝ်း ဝုပ်ႉပၼ်ႁဝ်း တီပၼ်ႁဝ်း ပေႃးႁဝ်းဝႃႈယၢပ်ႇလိူဝ်ၵမ်းၼၼ်ႉ ႁဝ်းသမ်ႉၸႂ်လမ် ၶီႈၶၢၼ်ႉလုၵ်ႈ ပေႃးၸႂ်ထိုင် မိူင်းလႅင်းတႃဝၼ်း ပေႃးၶႂ်ႈတဵင်ႈဢႃႈ ၸင်ႇတေလုၵ်ႉၼႃႇ။ မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉၼႆႉ ပေႃႈမႄႈႁဝ်းထႃႈပၼ်ႁဝ်း ၶူးဝႃးဢႃႇၸၢၼ်ႇႁဝ်းထႃႈပၼ်ႁဝ်း ပေႃးဢမ်ႇႁဵတ်းမိူၼ်ပိူၼ်ႈၵေႃႈ ၺႃးၶွၼ်ႉ။ ပေႃးႁဝ်းပဵၼ်ၸဝ်ႈသၢင်ႇၵေႃႈ ပေႃးႁဝ်းမႃးဝူၼ်ႉထိုင်မိူဝ်ႈလဵဝ် ဢေႃႈ ၵွပ်ႈပိူဝ်ႈၶူးဝႃးဢႃႇၸၢၼ်ႇႁဝ်းၼၼ်ႉ ၶႂ်ႈႁႂ်ႈႁဝ်းလႅၵ်ႈႁဝ်းလႅမ် ၶႂ်ႈႁႂ်ႈႁဝ်းမေႃပိၺ်ႇၺႃႇတၢင်းႁူႉ ပေႃႈမႄႈႁဝ်းၼၼ်ႉ ၶႂ်ႈႁႂ်ႈႁဝ်းၵႆႉ ၸင်ႇတေဝႃႈ ၸင်ႇတေလႃႇ မိူၼ်ၼင်ႇမေႃႈၼၼ်ႉၼႃႇ။ ပေႃးဝႃႈမႄႈမေႃႈပေႃႈ ပေႃႈတိၵ်းတိၵ်းၵေႃႈ ပေႃးဝႃႈၼိူဝ်ႉမၼ်းၶဝ်ႈၵၼ်မႃးၼႆႉ ပေႃးပႆၽဝ်ၾႆးၵေႃႈ မၼ်းတႅၵ်ႇဢႃႈ။ ၶွၼ်ႈၼႆႉၵေႃႈ မိူၼ်ၵၼ်သေၼၼ်ႉၼႃႇ။ ပေႃးပွႆႇ မႄႈပေႃႈ ဢမ်ႇထုပ်ႉဢမ်ႇတီၵေႃႈ မၼ်းပဵၼ်မေႃႈလီလႆႈ။ လွင်ႈၵၢၼ်ထုပ်ႉၵၢၼ်တီၼႆႉ မၼ်းၸႂ်ႈဝႃႈ ဢဝ်ၶွၼ်ႈတီ ဢဝ်သွပ်ႉလၢတ်ႈၼၼ်ႉ။ ၵူၺ်းၵႃႈ မၢင်မဵဝ်း သွပ်ႉလၢတ်ႈ ဢမ်ႇပႄႉလႆႈၵေႃႈ ဢမ်ႇၸၢင်ႈဝႃႈၼႃႇ။ ဢၼ်ၼၼ်ႉၵေႃႈ ၵဵင်ႇၽႂ်ၵဵင်ႇမၼ်းပႆ။ ၵႃႈၼႆႉ ထိုင်တႄႉတႄႉၼႃႇ ႁေႃတေႃႇႁိူၼ်းမႃးၼႆႉ မီးသွင်ၵေႃႉမႃးၵေႃႈတႄႉၵေႃႈ သမ်ႉၵႆႉၽိတ်းၵၼ်ၼေႃႈၼႆႉ ႁဵတ်းပႆႁဵတ်းမႃးၵေႃႈ ယူႇၵၼ်ပႆႁိုင်ပဵၼ်ႁိုင်တႄႉ။ မိူဝ်ႈမႂ်ႇမႂ်ႇတႄႉၵေႃႈလီယူႇ ပေႃးႁိုင်ပဵၼ်ႁိုင်မႃး ၶႂ်ႈၶၢၼ်ႉမႃး ၵမ်းၼႆႉ ၶႂ်ႈၽိတ်းၶႂ်ႈမေႃးၵၼ်မႃး မၼ်းႁိုင်ဢဝ်လူးၼေႃႈ။ ပေႃးပဵၼ်ၼၼ်မႃးၼႆႉ သမ်ႉလူဝ်ႇမီးလုၵ်ႈၵၼ်ၼႃႇ ၶႂ်ႈမီးလုၵ်ႈ ပေႃးမီးလုၵ်ႈၼႆႉ ၸႂ်တီႈၼႆႈမီးၼိုင်ႈ ၶဝ်တေဢမ်ႇပႄႉၽိတ်းပႄႉထဵင်ၵၼ် တေလႆႈမီးလုၵ်ႈမီးလၢင်းၼႃႇ ၵမ်းၼႆႉ။ ပေႃးမီးလုၵ်ႈမီးလၢင်းမႃးၼႆႉ မၼ်းၸႂ်ႈၵေႃႉလဵဝ်ဢႃႈလူး။ ပေႃးႁဝ်းယူႇၵေႃႉလဵဝ်တႄႉၵေႃႈ ယူႇသိုဝ်ႈလုၵ်ႉသိုဝ်ႈလႆႈ။ ပေႃးမီးတႄႇၼႃႈႁေႃတေႃႇႁိူၼ်းမႃး မီးလုၵ်ႈမီးမေးမီးၽူဝ်မႃးၼႆႉၵေႃႈ ဢမ်ႇလႆႈဢႃႈ ထိုင်ၶိင်ႇ ပိူၼ်ႈလုၵ်ႉၵေႃႈလူဝ်ႇလုၵ်ႉ ထိုင်ၶိင်ႇလူဝ်ႇႁဵတ်းၵေႃႈလူဝ်ႇႁဵတ်းဢႃႈ။ မၼ်းၵေႃႈတုၵ်ႉၶမႃးၼႃႇ ၵမ်းၼႆႉ။ ဢၼ်ၶႂ်ႈလႆႈၵေႃႈလူဝ်ႇၶႂ်ႈလႆႈမႃး၊ ဢၼ်မိူဝ်ႈၵူႈပွၵ်ႈလေႃးၽၵႄႈၵေႃႈ လေႃးၽၼမ်မႃး၊ မိူဝ်ႈၵူႈပွၵ်ႈတေႃးသၵႄႈၵေႃႈ တေႃးသၵေႃႈၼမ်မႃး၊ မိူဝ်ႈမေႃးႁၵႄႈၼၼ်ႉၵေႃႈ မေႃးႁၵေႃႈၼမ်မႃး။ ဢမ်ႇႁူႉဢႃႈ ၵၢၼ်တီႈတူဝ်ၸဝ်ႈၵဝ်ႇႁဵတ်းၼၼ်ႉ မႃးလူၺ်ႈၸွပ်ႇ ဢမ်ႇမႃးလူၺ်ႈၸွပ်ႇၵေႃႈ ဢမ်ႇႁူႉဢႃႈ လူဝ်ႇလႆႈၵိၼ်လႆႈဝႃႈၵၼ် လူဝ်ႇလႆႈလဵင်ႉလုၵ်ႈလဵင်ႉလၢင်း လဵင်ႉမေး လူဝ်ႇလႆႈတႄႇၼႃႈႁေႃတေႃႇႁိူၼ်း လူဝ်ႇလႆႈသၢင်ႈႁဵတ်းသၢင်ႈႁိူၼ်းၵၼ်ၼႃႇ။ ဢၼ်ၼႆႉႁဝ်းဝႃႈ ၵၢၼ်တႄႇၼႃႈႁေႃတေႃႇႁိူၼ်း။ ၵမ်းၼႆႉ ထိုင်တီႈထဝ်ႈတီႈၵႄႇမႃးယဝ်ႉၼႆႉ ဢႃႇယု 60 70 လိူဝ်လိူဝ်မႃးယဝ်ႉၼႆႉၵေႃႈ မီးႁူၵေႃႈၼူၵ်ႈ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼၼ်ႉၼႃႇ ၸရႃႇတုၵ်ႉၶႃႇ ထဝ်ႈၵေႃႈပဵၼ်တုၵ်ႉၶၼေႃႈ။ ပယႃႇထိပိတုၵ်ႉၶႃႇ ပဵၼ်ၸဵပ်း ပဵၼ်မႆႈ ပဵၼ်ၶႆႈ ပဵၼ်ၼၢဝ် ယူႇဢမ်ႇလီၵိၼ်ဝၢၼ် ၵမ်းပဵၼ်ယဵဝ်ႈဝၢၼ် ၵမ်းပဵၼ်လိူတ်ႈသုင်ဝႃႈ ၵမ်းပဵၼ်လူၵ်ႈၵဝ်ႉဝႃႈ ၵမ်းပဵၼ်လူၵ်ႈႁူဝ်ၸႂ်ဝႃႈ လူၵ်ႈၼႆႉ ပႄႉမႃးတီႈလႂ်ၵေႃႈဢမ်ႇႁူႉဢႃႈ ထၢင်ႇဝႃႈမၼ်းထဝ်ႈယဝ်ႉ ယေႃးၵႃႇမၼ်းတေႁၢႆၵေႃႈ ဢမ်ႇၸႂ်ႈ။ တိုၼ်းထဝ်ႈၼမ်မႃး ယေႃးၵႃႇၵေႃႈသမ်ႉၼမ်မႃးၸွမ်းဢႃႈ။ ၵွပ်ႈပိူဝ်ႈသင်ၼႆ ၵႃႈပၢၼ်မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈတၢင်းၵိၼ်တၢင်းဝႃႈ တၢင်းၸႂ်ႉတၢင်းသွႆ ၵူႈၸိူဝ်ႉၵူႈလွင်ႈၼၼ်ႉ ပိူၼ်ႈသႂ်ႇယႃႈတိၵ်းတိၵ်းဢႃႈ။ မိူဝ်ႈၵူႈပွၵ်ႈပွၵ်ႈၼၼ်ႉ ပိူၼ်ႈဢဝ်ၽၵ်း ဢဝ်တၢင်းၵိၼ်ပဵၼ်ယႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ သမ်ႉဢဝ်ယႃႈပဵၼ်တၢင်းၵိၼ်ၼႃႇ။ ယူႇလၢႆလႄႈ ၵူၼ်းထဝ်ႈ ပေႃးၵိၼ်ၵေႃႈ ၸဵဝ်းတၢႆဢႃႈ။ ၵိၼ်သင်ပႆ မိူဝ်ႈလဵဝ် ပီၼႆႉ မိူဝ်ႈလဵဝ်ၼႆႉ ပေႃးလုၵ်ႈဢွၼ်ႇၵိၼ် သမ်ႉၸဵဝ်းယႂ်ႇဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈၶေႉၶဵင်ႇၵၼ် လွင်ႈပၢႆမၢၵ်ႈပၢႆမီးၵၼ်ၼႃႇ။ ပိူၼ်ႈဢဝ်ဢႃႈ တီႈတေႃႇတိုၵ်းၵၼ် မိူၼ်မိူဝ်ႈၵူႈပွၵ်ႈပွၵ်ႈၼႆႉ ၵူၺ်းၵႃႈ ႁိုင်ႁိုင်ၵေႃႈ မီးယူႇၼင်ႇၵဝ်ႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပိူၼ်ႈၶေႉၶဵင်ႇၵၼ် လွင်ႈပၢႆမၢၵ်ႈမီးလီပဵၼ် လွင်ႈၵႃႉလွင်ႈၶၢႆ ၼင်ႇႁိုဝ်လႄႈ တေၶိုၼ်ႈယႂ်ႇ ၼင်ႇႁိုဝ်လႄႈ မၼ်းတေလႆႈၸဵဝ်းၶၢႆဝႆး။ မိူဝ်ႈၵူႈပွၵ်ႈၼၼ်ႉ ၶဝ်ႈၼႆႉ ဢမ်ႇလူဝ်ႇသႂ်ႇဢႃႈ ပုၺ်ၼႆႉ ၽၵ်းၵေႃႈ ဢမ်ႇလူဝ်ႇသႂ်ႇဢႃႈ။ မိူဝ်ႈလဵဝ်ၼႆႉ ဢမ်ႇသႂ်ႇၼႃႇ ဢမ်ႇသႂ်ႇၵေႃႈ ဢမ်ႇလႆႈ ဢမ်ႇသႂ်ႇၵေႃႈ ဢမ်ႇၶိုၼ်ႈဢႃႈ။ ၼင်ႇႁိုဝ်မၼ်းၸဵဝ်းတေလႆႈၶိုၼ်ႈဝႆး မွၵ်ႇမၼ်းတေဝႆး မၢၵ်ႇမၼ်းတေၶိုၼ်ႈဝႆး ၶဝ်ႈမၼ်းတေလႆႈၸဵဝ်းၵိၼ်ဝႆးၼၼ်ႉ ပိူၼ်ႈၵေႃႈဢဝ်ယႃႈသႂ်ႇ။ ပေႃးသႂ်ႇၶဝ်ႈပႆယဝ်ႉၼႆ ပေႃးၵူၼ်းထဝ်ႈၵိၼ်ပႆၼႆၵေႃႈ ယေႃးၵႃႇၼႆႉၼမ် ပေႃးဢမ်ႇယႃႈၵေႃႈတၢႆဢႃႈ ပေႃးယႃႈၵေႃႈ ယေႃးၵႃႇၼႆႉၼမ်ဢႃႈ။ ပေႃးဢမ်ႇယႃႈၵေႃႈ တၢႆတႄႉၼၼ်ႉ။ ပေႃးလုၵ်ႈဢွၼ်ႇၵိၼ် သမ်ႉၸဵဝ်းယႂ်ႇ တႄႉလႄႈ လုၵ်ႈဢွၼ်ႇမိူဝ်ႈလဵဝ် 11 12 ၵေႃႈ ပေႃးပဵၼ်ဝႃႈပဵၼ်သၢဝ်ဢႃႈၼႃႇ။ ဢၼ်ၼႆႉႁွင်ႉဝႃႈ ပယႃႇထိပိတုၵ်ႉၶႃႇ မရၼႃႇပိတုၵ်ႉၶႃႇ တၢႆၼၼ်ႉၵေႃႈ ပဵၼ်တုၵ်ႉၶ။ ႁဝ်းဝႃႈ ဢၼ်ၸဵပ်းၼႆႉ ပႆတူၺ်းလူး တီႈႁူင်းၽယႃးပၢၼ်းၼၼ်ႉၼႃႇ ႁူင်းယႃယႃၸိူဝ်းၼၼ်ႉ တူၺ်းလူး ၶွၼ်ႈၸဵပ်း ၶွၼ်ႈၼႆႉ ဢူဝ်ႈ ၵေႃႈၵိုၼ်းဝႆႉ တီႈသေၶၢၼ်း ၵူႈတီႈၵူႈတၢင်းၼႆႉ ပဵၼ်ၵႂႃႇ ၶွၼ်ႈၸဵပ်း ၶွၼ်ႈမႆႈၼမ်ၼႃႇ။ ၼႂ်းသေယုင်ႇၼႆႉ ပေႃးၶႂ်ႈတႅမ်ႈပႆၵူႈတီႈ ၼမ်ၼမ်ၵေႃႈ ႁဝ်းၵေႃႈႁၼ်မႃးတႂ်ႈတႃ။ ၵမ်းၼႆႉ မရၼႃပိ တုၵ်ႉၶႃ တၢႆၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ တုၵ်ႉၶ ဢမ်ႇတုၵ်ႉၶ တေဢမ်ႇႁူႉဢႃႈ ထၢမ်တူၺ်းဢႃႈ။ တူဝ်ၽႂ်ၸႂ်မၼ်း ဢၼ်ႁဝ်းလႆႈလုမ်းလႃး ၶွၼ်ႈထဝ်ႈၶွၼ်ႈပဵၼ်ၼၼ်ႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၼမ်ႉႁူၼမ်ႉတႃပေႃးယွႆႉပေႃးလႆဢႃႈ ပေႃးၶၢင်ႈပႆ ဢမ်ႇမီးမိူဝ်ႈဢၼ်သိူဝ်းၸႂ်လႆႈ။ ၸူဝ်ႈၼႃႈတီႈၼိုင်ႈၵေႃႈ ၸဵပ်းတၢင်းၼႆႉ ၸဵပ်းတၢင်းၼၼ်ႉ ၸဵပ်းတၢင်းသၢႆႉ ပွင်တၢင်းၶႂႃ ၵမ်းၸဵပ်းတွင်ႉဝႃႈ ၵမ်းၸဵပ်းႁူဝ်ဝႃႈ ၵမ်းၸဵပ်း ပႆၵူႈၽၢႆႇၵူႈပၢႆးၼၼ်ႉၼႃႇ။ မၢင်ပွၵ်ႈ ၶီႈပေႃးၶႂ်ႈလၼ်ႇ ယဵဝ်ႈပေႃးၶႂ်ႈလၼ်ႇၼၼ်ႉၼႃႇ မၼ်းတိုၼ်းလၼ်ႇၵမ်းလဵဝ်ဢႃႈၼေႃႈ မၼ်းၶႂ်ႈလၼ်ႇဢႃႈ။ ဢၼ်ၼႆႉ မၼ်းတုၵ်ႉၶ ထရမၢၼ်း ၶၢၼ်ၸႂ်တႄႉတႄႉ။ ဢၼ်ၼႆႉ ပုတ်ႉထၸဝ်ႈဝႃႈ ပဵၼ်တုၵ်ႉၶ။ ပိယေႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉၼႃႇ ဢၼ်တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူတ်ႉၼၼ်ႉ ဢမ်ႇၽၢတ်ႇလိပ်းၵေႃႈ သမ်ႉၽၢတ်ႇတၢႆၵေႃႈ ပဵၼ်တုၵ်ႉၶ။ ဢၼ်တီႈႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူတ်ႉၼၼ်ႉ လုၵ်ႈဢၼ်ႁဝ်းဝႃႈငၢႆႈထွမ်ႇၵႂၢမ်းၵေႃႈ သမ်ႉတုၵ်ႉၶ။ ဢမ်ႇၸႂ်ႈဝႃႈသုၶၼႃႇ။ ၵူၺ်းၵႃႈ မၼ်းပဵဝ်တီႈဝႃႈ မၼ်းပၼ်တၢင်းမႆႈႁဝ်း၊ ၵူၺ်းၵႃႈ မၼ်းပၼ်တၢင်းမႆႈႁဝ်းၼႆၵေႃႈ မၼ်းသမ်ႉပၼ်ႁဝ်း လူဝ်ႇသမ်ႉလူဝ်ႇႁႃငိုၼ်းပၼ်ၶဝ်ၼေႃႈ။ မီးၶမ်းၵေႃႈ လူဝ်ႇလႆႈၶၢႆၶမ်းဢႃႈ၊ မီးၼႃးၵေႃႈ လူဝ်ႇၶၢႆၼႃး၊ မီးႁိူၼ်းၵေႃႈ ၵႂႃႇလႆႈၶၢႆႁိူၼ်းဢႃႈ။ ပေႃးႁဵၼ်းလူဝ်ႇသွင်ပႆ မိူင်းၼွၵ်ႈမိူင်းၼႃးၵေႃႈ သမ်ႉလူဝ်ႇႁႃပၼ်ၶဝ်ၼင်ႇၵဝ်ႇ၊ တုၵ်ႉၶၼင်ႇၵဝ်ႇ။ ၵမ်းၼႆႉ ထိုင်တီႈၸွပ်းမႃးယဝ်ႉ၊ ၸွပ်းပရိၺ်ႇၺႃႇတီႇ ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇမႃးယဝ်ႉ၊ ပႆယူႇမိူင်းပိူၼ်ႈၼႃႇ၊ ၶဝ်ဢမ်ႇယူႇမိူင်းႁဝ်းၼႃႇ။ ၶဝ်ပႆဢႅဝ်ႇဝၢၼ်ႈမိူင်းပိူၼ်ႈ မိူင်းပိူၼ်ႈ ၶိုတ်းၸၼ်ႉၶိုတ်းၸွမ်ဢဝ်လူး၊ ၶဝ်ဢမ်ႇၶႂ်ႈပွၵ်ႈမႃးၶိုၼ်းၼႃႇ။ ႁဝ်းၶႂ်ႈလႆႈၵေႃႈ ပိူၼ်ႈသမ်ႉၶႂ်ႈလႆႈၼင်ႇၵဝ်ႇ။ ပႆယူႇ မၢင်ပွၵ်ႈပႆႁဵတ်းၶိူၺ်ပိူၼ်ႈ၊ မၢင်ပွၵ်ႈပႆႁဵတ်းပႂ်ႉပိူၼ်ႈ၊ မၢင်ပွၵ်ႈပႆယူႇဝၢၼ်ႈပိူၼ်ႈမိူင်းပိူၼ်ႈ ႁိုင်ႁိုင်မႃး ၺႃးၵၼ်ၼိုင်ႈပွၵ်ႈ၊ မၢင်ပွၵ်ႈၵေႃႈ ပီၼိုင်ႈၵေႃႈပီၼိုင်ႈ လၢႆလၢႆ။ ၶဝ်မႃး ႁဝ်းသမ်ႉလႆႈပႆႁႃၶဝ်ဢႃႈ။ တီႈႁဝ်းပႆယူႇၸွမ်းၶဝ် သမ်ႉဢမ်ႇၵိူၺ်ဢႃႈ ၵမ်းၼႆႉ။ ယူႇၽႂ်ယူႇမၼ်းၼေႃႈ ၼေႃႈ ယူႇမိူင်းပိူၼ်ႈၼႆႉ မၼ်းမိူၼ်မိူင်းႁဝ်းၼႃႇ။ မိူင်းႁဝ်းတႄႉ ယူႇႁိူၼ်းႁိမ်းၵၼ် ႁႃႈႁိူၼ်း ႁူၵ်းႁိူၼ်း 10 ႁိူၼ်းၵေႃႈ ၶဝ်ႈႁႃၵၼ်ၼေႃႈ မၼ်းပဵဝ်ၼၼ်ႉၼႃႇၼေႃႈ။ မိူင်းပိူၼ်ႈၼႆႉ ဢမ်ႇၸႂ်ႈဢႃႈ ယူႇၽႂ်ယူႇမၼ်း။ မၢင်ပွၵ်ႈပဵၼ်ပီႈၼွင်ႉၵၼ် ယင်းဢမ်ႇႁူႉၸၵ်းၵၼ်၊ ယူႇတိတ်းၵၼ်ၵေႃႈ ဢမ်ႇႁူႉၸၵ်းၵၼ်။ ပိူၼ်ႈႁွင်ႉဝႃႈ မၼ်းၸရိူၼ်းၼႂ်းဝတ်ႉထု ၵူၺ်းၵႃႈ မၼ်းၸရိူၼ်းလူၺ်ႈၸိတ်းၸႂ်။ သႃႇသၼႃႇပုတ်ႉထ ၽြႃးပုတ်ႉထ သမ်ႇပၼ်ႇၺုၸဝ်ႈလဝ်ႈၼႆႉ ၵေႃႈပိူဝ်ႈၶႂ်ႈႁႂ်ႈၸရိူၼ်းၼႂ်းၸိတ်းၸႂ်။ ဢမ်ႇၸႂ်ႈဝႃႈ လွင်ႈဝတ်ႉထုၼႆႉ မၼ်းဢမ်ႇၸႂ်ႈပဵၼ်လွင်ႈဢၼ်တီႈသမ်ၶၼ် လႄႈ ပဵၼ်ဢယေးယႂ်ႇသင်။ ဢၼ်ၼႆႉၵေႃႈ တုၵ်ႉၶၼင်ႇၵဝ်ႇလူးၼႆႉ၊ တုၵ်ႉၶ ဢမ်ႇတုၵ်ႉၶၵေႃႈ ဢမ်ႇႁူႉဢႃႈ။ ပေႃႈမႄႈဢွၵ်ႇသတ်ႉထႃးၶဝ် ၸဵၼ်ႇၸႃႇတူၺ်းလီလီ။ ဢၼ်ႁဝ်းႁၵ်ႉၼၼ်ႉ လုၵ်ႈတႄႉ ဢႃးလူဝ်း ဝႃႈငၢႆႈထွမ်ႇၵႂၢမ်းတႄႉ ႁဵၼ်းလိၵ်ႈႁဵၼ်းလၢႆး ၵတ်ႉၶႅၼ်ႇတႄႉ ၵူၺ်းၵႃႈ သမ်ႉဢမ်ႇလႆႈယူႇၸမ်ၵၼ် ပႆယူႇမိူင်းပိူၼ်ႈၼႆႉၼႃႇ။ တုၵ်ႉၶ ဢမ်ႇတုၵ်ႉၶၵေႃႈ ဢမ်ႇႁူႉဢႃႈ။ မၢင်ပွၵ်ႈတႄႉ ငိုၼ်းၵေႃႈသူင်ႇမႃးယူႇ၊ မၢင်ပွၵ်ႈၵေႃႈ ဢမ်ႇသူင်ႇၼေႃႈ။ ၵူၺ်းၵႃႈ မဵဝ်းဝႃႈ ပေႃႈမႄႈ ဢၼ်ဝႃႈတႄႉၵေႃႈ ပေႃးဝႃႈႁဵတ်းပုၼ်ႈၽွၼ်းပေႃႈမႄႈယဝ်ႉၵေႃႈယဝ်ႉ ဢၼ်ဝႃႈတီႈဝၢင်းပိုင်ႈလုၵ်ႈပိုင်ႈလၢင်းၼႆႉ ဢမ်ႇပေႃးသုၵ်ႉႁႂ်ႈမီး မိူဝ်ႈၵူႈပွၵ်ႈၼႃႇ။ ပိူၼ်ႈယင်းလဵင်ႉလႆႈၼႃႇ၊ ၵူႈပွၵ်ႈၼႆႉ မီးလုၵ်ႈပဵၼ်သိပ်းသိပ်းပၢႆ ပဵၼ်သၢဝ်းသၢဝ်းပၢႆ ပိူၼ်ႈလဵင်ႉလႆႈဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တႃႇတေမီးလုၵ်ႈၼိုင်ႈၵေႃႉၵေႃႈ ပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉ။ ယင်းဝူၼ်ႉဢႃႈ လဵင်ႉတူဝ်ၸဝ်ႈၵဝ်ႇ ပေႃးဢမ်ႇၶႂ်ႈၵုမ်ႇဢဝ်ၼႃႇၼေႃႈ၊ သမ်ႉတေမႃးမီးလုၵ်ႈမီးတၢင်းၼႆႉ ဢမ်ႇပဵၼ်လႆႈ ဢမ်ႇမီးလႆႈဢႃႈ။ ၸိူဝ်ႉၶိူဝ်းဢၼ်ဝႃႈၼၼ်ႉ ႁၢႆပႆတိၵ်းတိၵ်းဢႃႈ၊ ဢမ်ႇမီးၽႂ်သိုပ်ႇၽႂ်တႅၼ်းဢႃႈ။ ၵမ်းၼႆႉ ဢပိယေႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ၵူၼ်းတီႈဢၼ်ႁဝ်း ဢမ်ႇပေႃးႁၵ်ႉ ဢမ်ႇပေႃးမၵ်ႉ ဢမ်ႇပေႃးၸိူၵ်ႈ ဝႃႈယၢပ်ႇလိူဝ်ၵမ်းၼၼ်ႉ သမ်ႉလႆႈယူႇၸမ်ၵေႃႈ ပဵၼ်တုၵ်ႉၶဝႃႈ။ တုၵ်ႉၶ ဢမ်ႇတုၵ်ႉၶ ဢမ်ႇႁူႉ မႄႈဢွၵ်ႇၶဝ် ပေႃႈၶဝ် ဢၼ်ႁဝ်းမီးလုၵ်ႈ ဝႃႈယၢပ်ႇလိူဝ်ၵမ်းၼၼ်ႉ ၶီႈလၵ်ႉ ၶီႈလိူတ်ႇ ၶီႈလဝ်ႈ ၶီႈယႃႈ ၶီႈပေႃႉ ၶီႈဝုပ်ႉ ၶီႈတီ ၶီႈၵူႈမဵဝ်းဢႃႈၼေႃႈ။ ၶီႈမဵဝ်းၼၼ်ႉ မၼ်းလီဢႃႈၼေႃႈ၊ မဵဝ်းၶီႈၼႆႉ ၶီႈၶၢၼ်ႉ ၶီႈၶၢၼ်ႉ ၶီႈလၵ်ႉ ၶီႈယႃႈ ၶီႈလဝ်ႈ ၶီႈမဵဝ်းၼႆႉ မၼ်းလီဝႃႈ။ မီးၶီႈၽိုင်ႈၵူၺ်းဝႃႈလီၼႆႉ မၼ်းၸႂ်ႉလႆႈ ၶီႈပႃပၼ် ယင်းဢဝ်ႁဵတ်းၽၵ်းၵိၼ်ဝႃႈ။ ပေႃးၶီႈမဵဝ်းၼႆႉၼႆႉ ယူႇတီႈလႂ်ၵေႃႈမဵၼ်ဝႃႈ၊ ဢိတ်းၼိုင်ႈၵေႃႈမဵၼ်ဢႃႈ၊ ၶီႈၵူၼ်းၶႅၼ်ႇႁၢႆႉၼေႃႈ၊ တွၵ်ႇမွၵ်ႇၵႃႈမႅတ်ႉငႃးၵေႃႈ ယင်းမဵၼ်ၼေႃႈ ၶီႈၵူၼ်းၼႆႉ။ ဢၼ်ၼႆႉသမ်ႉ ၶီႈလၵ်ႉ ၶီႈၸူၼ် ၶီႈယႃႈ ၶီႈလဝ်ႈ ၶီႈၶၢၼ်ႉ ဢၼ်ၼႆႉမၼ်းလီဝႃႈ ၼႂ်းၶီႈသပ်ႉပၶီႈၼႆႉ မၼ်းယူႇၼႂ်းတူဝ်ၶွၼ်ႈၼႆႉ သဵင်ႈသဵင်ႈဢႃႈဝႃႈ။ ဢၼ်ၼႆႉသမ်ႉ လႆႈယူႇၸမ်ၼႆႉ တီႈလူးၼႆႉ တုၵ်ႉၶ။ မီးမိူဝ်ႈၵတ်းမိူဝ်ႈယဵၼ် တီႈပႆၼႃႈၵေႃႈ ဢမ်ႇလိုမ်းလင်ဢႃႈ၊ မီးငိုၼ်းၶမ်းဝႆႉတီႈလႂ်ၵေႃႈ ဢမ်ႇလိူဝ်၊ မီးသင်ၵေႃႈ ဢမ်ႇလႆႈ ဢဝ်ပႆၶၢႆမူတ်းမူတ်း ဢဝ်ပႆၵိၼ်ယႃႈၵိၼ်လဝ်ႈမူတ်းမူတ်း မၼ်းတုၵ်ႉၶၼႃႇ။ တုၵ်ႉၶၼႃႇ ၼၼ်ႉၵေႃႈ ဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈ ဢၼ်ဝႃႈယၢပ်ႇလိူဝ်ၵမ်း ဢၼ်ႁဝ်းဢမ်ႇမႅၼ်ႈဢမ်ႇမေႃၵၼ်ၼႆႉ သမ်ႉလႆႈယူႇၸမ်ၵၼ်တိၵ်းတိၵ်းၵေႃႈ ပဵၼ်တုၵ်ႉၶၼင်ႇၵဝ်ႇဢၼ်ၼၼ်ႉ။ တိုၼ်ႇမႃး ပေႃးလႆႈႁၼ်ၼႃႈၵၼ်ၵေႃႈ တုၵ်ႉၶၼင်ႇၵဝ်ႇဢႃႈ။ ၵေႃႈပေႃးသင် ပေႃးသင်ပဵၼ်ႁဵတ်ႇ ၵေႃႈပိူဝ်ႈဝႃႈ မၼ်းမီးတၼ်ႁႃပဵၼ်ႁဵတ်ႇ။ ပေႃးၸိူင်ႉၼၼ် ႁဝ်းဝႃႈလွင်ႈတၢင်းတုၵ်ႉၶတၢင်းၼွၵ်ႈၼၼ်ႉၵွၼ်ႇၼႃႇ။ ႁဝ်းၶဝ်ႈၸႂ် ဢမ်ႇၶဝ်ႈၸႂ်တႄႉၵေႃႈ ဢမ်ႇႁူႉ။ ဢၼ်ၼႆႉၵေႃႈ ႁဝ်းၵေႃႈလွတ်ႈမႃး ၵူႈၸိၼ်ၵူႈဝၼ်း ပေႃးႁဝ်းပႆၼွၼ်းဝတ်ႉၼွၼ်းဝႃး ႁဝ်းႁေႃးဢမ်ႇၸၢင်ႈလၢတ်ႈမၼ်းၼႃႇ ႁဝ်းဝႃႈၼႃႇ။ ၵူၺ်းၵႃႈ ဝႃႈၸိူင်ႉႁိုဝ်ၵေႃႈ ဝႃႈတၢင်းသၢႆႉပွင်တၢင်းၶႂႃၼၼ်ႉၼႃႇ မၼ်းၶဝ်ႈဢွၵ်ႇၶဝ်ႈၸႂ်။ ပေႃးဝႃႈမၼ်းၶဝ်ႈဢွၵ်ႇၶဝ်ႈၸႂ်ၼႆတႄႉ ႁဝ်းပွၼ်ႈၵၼ်မူတ်းယဝ်ႉဢႃႈ၊ ႁဝ်းဢမ်ႇလႆႈမႃးတုၵ်ႉၶ။ ၵွပ်ႈပိူဝ်ႈမၼ်းၶဝ်ႈဢွၵ်ႇၶဝ်ႈၸႂ် ထၢင်ႇဝႃႈမၼ်းပဵၼ်ၶွင်လီၶွင်ငၢမ်း ထၢင်ႇဝႃႈပိူၼ်ႈယွင်ႈယေႃးမိူင်း တေႇဝပုတ်ႉတေႇဝရႃႇ ပေႃးလႆႈလၢတ်ႈလႆႈႁေႃးၼႆႉ မၼ်းတေလႆႈၶိုၼ်ႈပႆမိူင်းသဝၼ်ၸၼ်ႉၽႃႉ ႁဝ်းယုမ်ႇၶႃႈၼၼ်ႉ။ ႁဝ်းဢမ်ႇပွင်ႇၸႅင်ႈလႅင်းၸႂ်တႄႉတႄႉ။ တီႈတႄႉမၼ်းပဵၼ်သၸ်ႉၸ ဢရိယသၸ်ႉၸထမ်းတင်းသီႇၼႆႉ မၼ်းပဵၼ်ဢၼ်တႄႉ တီႈမၼ်းယူႇၼႂ်းတူဝ်ၼႂ်းၸႂ်ၼႆႉ ႁဝ်းဢမ်ႇႁၼ်ၼႃႇ။ ၵေႃႈပေႃးၸိူင်ႉၼၼ် ၼင်ႇႁိုဝ်ႁဝ်းပေႃးတေႁူႉတေႁၼ်ၼၼ်ႉ ႁဝ်းမႃးတူၺ်းၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် တုၵ်ႉၶသၸ်ႉၸၼၼ်ႉ မၼ်းပဵၼ်ၸိူင်ႉႁိုဝ်ဝႆႉ။ ဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်ႈယွတ်ႇ ၼႆႉပဵၼ်တုၵ်ႉၶသၸ်ႉၸ။ တီႈၼင်ႈယူႇတူၵ်းသွၵ်းၼႆႉ တီႈမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈၼႆႉ ဢၼ်ၼႆႉ ၸႅတ်ႈၸႅတ်ႈၵေႃႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉ ႁဝ်းဢမ်ႇပေႃးယုမ်ႇ။ ပေႃးႁဝ်းယုမ်ႇၼႆ ႁဝ်းၵေႃႈတေဢမ်ႇႁတ်းႁဵတ်းဢႃႈ ဝၼ်းၵိူတ်ႇၼႆႉ။ ႁဝ်းသမ်ႉႁဵတ်းယူႇလူးၼၼ်ႉ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ ႁူမ်ၸူမ်းႁပ်ႉတွၼ်ႈပီၵိူတ်ႇ။ ပေႃးဝႃႈႁဵတ်း ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ ႁူမ်ၸူမ်းႁပ်ႉတွၼ်ႈပီၵိူတ်ႇၼႆၵေႃႈ လူဝ်ႇႁဵတ်း ႁူမ်ၸူမ်းႁပ်ႉတွၼ်ႈဝၼ်း ႁူမ်ၸူမ်းႁပ်ႉတွၼ်ႈဝၼ်းတၢႆၼၼ်ႉၵေႃႈ ပေႃးၵိူတ်ႇၵေႃႈတိုၼ်းတၢႆလူး မၼ်းပိူင်ႇၵၼ်ၼႃႇ။ မိူဝ်ႈတေတၢႆၵေႃႈ လူဝ်ႇႁဵတ်းယူႇဢၼ်ၼၼ်ႉ။ ဢၼ်ၼႆႉၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်ၼေႃႈ။ မၼ်းပဵၼ်ထမ်း ပဵၼ်တြႃးတႄႉတႄႉ ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈႁဵတ်း ႁဵတ်းယူႇၵေႃႈ သမ်ႉဢမ်ႇႁူႉၼႃႇ။ ၽိတ်းတိၵ်းတိၵ်းဝႃႈ ႁဵတ်းသင်ၵေႃႈယဝ်ႉ။ ပေႃးဝုၼ်းထီးဝႃႈ ဢၼ်ႁဝ်းႁဵတ်းၼႆႉ ႁဝ်းလူဝ်ႇႁူႉ၊ ဢၼ်ႁဝ်းႁူႉၼႆႉ ႁဝ်းလူဝ်ႇႁဵတ်း။ မိူၼ်ၼင်ႇ သပ်ႉပၺ်ႇၺုၸဝ်ႈၵေႃႈဝႃႈ တေလႆႈမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝႃႈ တၢင်းႁၼ်ၸွပ်ႇ တၢင်းပိၸႃရၼႃၸွပ်ႇ ဝႃႈ ယႃႇပေႁဵတ်း မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တၢင်းႁၼ်ၽိတ်း တၢင်းပိၸႃရၼႃၽိတ်း ဝႃႈ တၢင်းႁၼ်ဝႃႈၸွပ်ႇ တၢင်းပိၸႃရၼႃဝႃႈၸွပ်ႇ ဝႃႈ ၵွပ်ႈပိူဝ်ႈႁဝ်းပဵၼ်မႃးၼမ်မၼ်းၼႃႇ။ ၼင်ႇႁိုဝ်ႁဝ်းပေႃးတေလႆႈမၵ်ႉတႃ ၽြႃးသပ်ႉပၺ်ႇၺုၸဝ်ႈ ၼၼ်ႉၼႆၵေႃႈ ႁဝ်းမႃးတူၺ်းၼႂ်းတုၵ်ႉၶသၸ်ႉၸ တီႈဢၼ်မၼ်းမီးတႄႉပဵၼ်တႄႉ တီႈဢၼ်ႁဝ်းႁပ်ႉလႆႈတႄႉ ဢမ်ႇဝႃႈၼုမ်ႇ ဢမ်ႇဝႃႈလဵၵ်ႉ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈၽူႈပီးၽူႈယွမ် ဢမ်ႇဝႃႈၶွၼ်ႁိူၼ်းလႄႈ တူႈၽႃႉ ႁၼ်ၵၼ်ၵူႈၵေႃႉၼႆႉ တုၵ်ႉၶသၸ်ႉၸၼႆႉ မၼ်းမီးတႄႉ။ မၢင်ပွၵ်ႈၼႆႉ ပိူၼ်ႈဝႃႈႁဝ်းထဝ်ႈ ႁဝ်းဢမ်ႇယွမ်းထဝ်ႈလူး၊ ပိူၼ်ႈဝႃႈႁဝ်းပဵၼ်ၵေႃႈ ႁဝ်းဢမ်ႇပႆႇပဵၼ်၊ ပိူၼ်ႈဝႃႈႁဝ်းတၢႆၵေႃႈ ႁဝ်းဢမ်ႇပႆႇၶႂ်ႈတၢႆ၊ ႁဝ်းဢမ်ႇပေႃးၶႂ်ႈယွမ်းႁပ်ႉ။ ၵူၺ်းၵႃႈ ႁဝ်းမႃးၼင်ႈၽႃႇဝၼႃႇၼႆႉ မၼ်းတိုၼ်းႁၼ်လီလီငၢမ်းငၢမ်းဢႃႈ၊ ဢၼ်ၸဵပ်းဢၼ်ၵွၼ်ႇၶိုၼ်ႈၼႃႇ မီးတႄႉ မိူၼ်ၵၼ်ၵူႈၵေႃႉ။ ဢၼ်ၼႆႉပဵၼ်တူဝ်တုၵ်ႉၶဝႃႈ။ ၵႃႈၼႆႉ တူဝ်သမုတယ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵေႃႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵိလေႇသႃႇ 10 တူဝ်ၼၼ်ႉ ဢွၼ်ႁူဝ်လႄႈ ႁဵတ်းႁႂ်ႈလႆႈၵိူတ်ႇၵိူတ်ႇတၢႆတၢႆ ၵမ်းပဵၼ်ၽီ တၢႆပဵၼ်ၽီ ဢူဝ်ႈ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်ႈမႃးပဵၼ်ၵူၼ်း မီးၼိုင်ႈၵေႃႉ။ လိူဝ်သေၼၼ်ႉၵေႃႈ ပႆဢပႃႇယၽုမ်ႇတင်းသီႇ ပဵၼ်ၽွမ်ႉၼၼ်ႉၵေႃႈ မိူၼ်ၵၼ်။ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်ႈမႃးပဵၼ်ၵူၼ်း မီးၼိုင်ႈၵေႃႉ။ လိူဝ်သေၼၼ်ႉ ပွၵ်ႈပႆၶိုၼ်ႈ ဢပႃႇယၽုမ်ႇတင်းသီႇ ပဵၼ်မၼုသႃႇလူၵ်ႈၼႆႉၵေႃႈ မိူၼ်ၵၼ်ၼႃႇ။ ဢၼ်ႁဝ်းပဵၼ်ၵူၼ်းၼႆႉၵေႃႈ တၢႆပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်ႈမႃးပဵၼ်ၵူၼ်း မီးၼိုင်ႈၵေႃႉ။ လိူဝ်သေၼၼ်ႉ ပႆဢပႃႇယၽုမ်ႇတင်းသီႇဝႃႈ။ မိူဝ်ႈလဵဝ် ၶႅၼ်းႁၢႆႉလူး တေမီးလုၵ်ႈၼိုင်ႈၵေႃႉၵေႃႈ ဢမ်ႇငၢႆႈငၢႆႈၼႃႇ။ မၼ်းမိူၼ်မိူဝ်ႈၵူႈပွၵ်ႈ ပိူၼ်ႈပွႆႇမီးတိၵ်းတိၵ်းဢႃႈ။ မိူဝ်ႈလဵဝ် ၶႅၼ်းႁႃၵိူတ်ႇယၢပ်ႇၼႃႇ။ မၼ်းတေၵိူတ်ႇပဵၼ်ၵူၼ်းၼႆႉ ဢမ်ႇငၢႆႈငၢႆႈဢႃႈ။ မိူဝ်ႈလဵဝ် ၶႅၼ်းႁၢႆႉ။ ပေႃးၸိူင်ႉၼၼ်ၼႆၵေႃႈ ႁဵတ်ႇတီႈဢၼ်မၼ်းပဵၼ်ယူႇ တူဝ်တုၵ်ႉၶ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတၢႆၼႆႉ မၼ်းပဵၼ်တူဝ်တုၵ်ႉၶသၸ်ႉၸ ပဵၼ်ၽွၼ်း ပဵၼ်ၽလၽွၼ်းၶွင်တုၵ်ႉၶ။ ႁဵတ်ႇတူဝ်သမုတယသၸ်ႉၸၼၼ်ႉၼႆၵေႃႈ မၼ်းပဵၼ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼၼ်ႉၼႃႇ တေလႆႈဢဝ်ဢတ်ႉတတူဝ်ၼႆႉဢွၵ်ႇ။ တႃႇတေဢဝ်ဢတ်ႉတတူဝ်ၼႆႉဢွၵ်ႇၼၼ်ႉၼႆႉ တေလႆႈယၢင်ႈတၢင်းၸွမ်း ဢရိယမၵ်ႉၵ ပႅတ်ႇပိူင် ပႅတ်ႇၽႃႇၵၢၼ်။ ၵူၺ်းၵႃႈ ဢၼ်လွင်ႈတၢင်းသိၼ်ၼႆႉ သမႃႇထိၼႆႉ ႁဝ်းဢမ်ႇလၢတ်ႈဢႃႈ။ ႁဝ်းယၢမ်ႈႁဵတ်းမႃးယူႇ ၵူၺ်းၵႃႈ ႁဝ်းၵေႃႈမီးယူႇ လဵဝ်ၼႆႉ။ ၵူၺ်းၵႃႈ ႁဝ်းတေလၢတ်ႈလွင်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ပဵၼ်ဢၼ်ၸႅတ်ႈဝႃႈ သမ်ႇမႃႇတိတ်ႉထိ ၼင်ႇၸဝ်ႈၶူးၶဝ်ၼႄၵႂၢမ်းမိူဝ်ႈဝႃးၼၼ်ႉၼႃႇ။ ၽြႃးပုတ်ႉထၸဝ်ႈဢၼ်ၸႅတ်ႈၼၼ်ႉၼႃႇ ႁဝ်းမႃးႁႃဢၼ်ၸႅတ်ႈ တၢင်းႁၼ်ဢၼ်မၢၼ်ႇမႅၼ်ႈ ႁၼ်ဝႃႈမၼ်းပဵၼ်ဢၼတ်ႉတ တူဝ်လႄႈၸႂ်လႄႈၸဵပ်းၼႆႉ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၼႃႇ ႁဝ်းဢဝ်တူဝ်ၼႆႉ တေလႆႈႁႃတိၵ်းတိၵ်း ႁႃႁၼ် ႁၼ်ႁႃ ႁႃႁၼ် ႁၼ်ႁႃ တိုင်ႈႁၼ် တိုင်ႈဝူၼ်ႉ တိုင်ႈဝူၼ်ႉ တိုင်ႈႁၼ် ႁႂ်ႈမၼ်းၽဵင်ႇပဵင်းၵၼ်ၼၼ်ႉၼႃႇ မၼ်းၸင်ႇတေထွပ်ႇၺႃး။ ပေႃးၸိူင်ႉၼၼ် ဢၼ်ႁဝ်းမႃးၼင်ႈပတိပတ်ႉၼႆႉ မႃးတီႈတူဝ်ၵေႃႈ ၶိုဝ်းႁဝ်းဝၢင်းဝႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဝၢင်းဝႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ၶိုဝ်းႁဝ်းဝၢင်းဝႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၼႆႉ ႁဵတ်းၸိူင်ႉၼႆပႆတိၵ်းတိၵ်းဢႃႈ။ ၵမ်းၼႆႉ ႁဝ်းတေမႃးၼႂ်းလွင်ႈ ရတၼၵႅဝ်ႈၸဝ်ႈသၢမ်ပြၵၢၼ် တီႈဢၼ်ႁဝ်း ႁူဝ်ၶေႃႈထမ်ႇမတြႃး ထမ်ႇမတေႇသၼႃႇႁဝ်းၼၼ်ႉၼႆႉၵေႃႈ ႁဝ်းမႃးႁႃၵႅဝ်ႈႁႃသႅင် ၶိုဝ်းမၼ်းပေႃးလႆႈ ၵႅဝ်ႈမၼီၸူဝ်ႇတြႃး မၼီၸူဝ်ႇၼၼ်ႉ ၵႅဝ်ႈမၼီၸူဝ်ႇၼၼ်ႉ ဢၼ်ႁဝ်းယၢမ်ႈဝႆႈ ၽြႃးရတၼၵႅဝ်ႈၸဝ်ႈသၢမ်ပြၵၢၼ် ပုတ်ႉထရတၼ ထမ်ႇမရတၼ သင်ႇၶရတၼ ၼႆႉ ပဵၼ်ၵႅဝ်ႈရတၼ တီႈဢၼ်မီးၽႂ်ၸင်ႇမႃးယႃႉမႃးလၵ်ႉမႃးၸူၼ်ဢဝ်။ သမ်ႉတေလႆႈႁႃတီႈလႂ်ၼႆ တေလႆႈႁႃၼႂ်းရုပ်ႈ ၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇ တီႈဢၼ်မၼ်းပေႃႇပိုတ်ႇပဵၼ်ယူႇၼၼ်ႉ။ ရတၼ ဢၼ်ဝႃႈၼႆႉ မၼ်းပဵၼ်သင်၊ မၼ်းပဵၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်ႈယွတ်ႇ ပဵၼ်လူႉ ဢၼ်ၼႆႉႁွင်ႉဝႃႈ ရတၼ၊ ပဵၼ်ဢၼ်တႄႉ ပဵၼ်ဢၼ်ၸႅတ်ႈ။ မၼ်းဢမ်ႇၸႂ်ႈမၢၵ်ႇႁိၼ်ၽိူဝ်ႉ ဢမ်ႇၸႂ်ႈမၢၵ်ႇႁိၼ်ၽီ တီႈဢုၼ်ႇႁဝ်းၵႆႉႁေႃးၼၼ်ႉ။ ပေႃးႁဝ်းပႆႁၼ်ၸဵပ်း ဢလူဝ်း လိူဝ်ၸႂ်ၼႃႇ ၸဵပ်းၵဝ်လူးၼႆႉ သႅပ်ႇၵဝ်လူးၼႆႉ ၵႅၼ်ႇၵဝ်လူးၼႆႉ မၼ်းဢမ်ႇၸႂ်ႈတီႈၼၼ်ႈ။ ဢၼ်ႁဝ်းမႃးၶုတ်းလွႆ ဝိပုင်ႇလ လွႆၵႅဝ်ႈလွႆသႅင်ၼႆႉ ၼႆႉၵေႃႈ ႁႂ်ႈႁဝ်းပေႃးလႆႈၵႅဝ်ႈလႆႈသႅင်ပွၵ်ႈ ႁႂ်ႈပေႃးလႆႈမၼီၸူဝ်ႇတြႃးၼႆႉ ႁႂ်ႈပွၵ်ႈပႆ မိူၼ်ၼင်ႇၶုၼ်ၸၢႆးမႁူဝ်သထႃႉၼၼ်ႉၼႃႇ ႁႂ်ႈပေႃးလႆႈရတၼၵႅဝ်ႈ ၸႅတ်ႈ တီႈမၼ်းမီးယူႇၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇၼႂ်းတူဝ်ၼႂ်းၸႂ်။ မိူၼ်ႁဝ်းတိုၵ်ႉၶုတ်း ၶုတ်း ၶုတ်းႁႃ ဢၼ်ႁဝ်းမႃးၼင်ႈယူႇ ဢမ်ႇၽိုၼ်ႉ ၼိုင် တူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ ဢမ်ႇမိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ၼႂ်းရယဝေႇလႃႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈတေၶတ်းၸႂ်ၶုတ်းဢဝ် ၶုတ်းဢဝ် ၶုတ်းဢဝ်ႁႂ်ႈလႆႈ။ မၼ်းမီးၸိုဝ်ႈ ပဵၼ်ၸိုဝ်ႈ မိူဝ်ႈၶုတ်းတႄႉၵေႃႈ မၼ်းယၢပ်ႇယူႇ။ မၼ်းၵေႃႈႁိူဝ်ႈယွႆႈၶႆႈလႆ ၸႂ်ႉဝႃႈၸႂ်ႉႁႅင်းယူႇ။ မၼ်းၵေႃႈၽၢၼ်ႇဢုပသၵ်ႉပၼ်ႁႃ တီႈလႆႈၽၢၼ်ႇၸဵပ်း ၽၢၼ်ႇသႅပ်ႇ ၽၢၼ်ႇမႆႈ ၽၢၼ်ႇၵႅၼ်ႇယူႇ။ ၼႂ်းရတၼတႄႉတႄႉၼႆႉ မၼ်းပဵၼ်သင်၊ တူဝ်ရတၼတႄႉတႄႉၼၼ်ႉ မၼ်းပဵၼ်ၽြႃးပုတ်ႉထၸဝ်ႈ။ ပုတ်ႉထၸဝ်ႈၼၼ်ႉ ပဵၼ်သင်၊ ပဵၼ်ဢၼတ်ႉတ။ ထမ်ႇမၸဝ်ႈ ထမ်ႇမရတၼၼၼ်ႉလူး ပဵၼ်သင်၊ ပဵၼ်ဢၼတ်ႉတ။ သင်ႇၶရတၼၼၼ်ႉလူး ပဵၼ်သင်၊ ပဵၼ်ဢၼတ်ႉတ။ သွၵ်ႈႁႂ်ႈႁၼ် ၼႂ်းရုပ်ႈ ရုပ်ႈပထမ်းတူဝ်ၼႆႉ ဢၼ်ႁဝ်းမႃးၼင်ႈယူႇၼႆႉ ပေႃးဢဝ်ၵႂၢမ်းလိပ်းႁဝ်းဝႃႈၼႆၵေႃႈ ႁွင်ႉဝႃႈတူဝ်ႁဝ်းၼႆႉ တီႈတႄႉမၼ်းၸႂ်ႈတူဝ်ႁဝ်း၊ မၼ်းပဵၼ်သၽႃႇဝၶွင်ရုပ်ႈ ပဵၼ်သၽႃႇဝၶွင်ရုပ်ႈပထမ်းဝႃႈ၊ မၼ်းပဵၼ်ရုပ်ႈထမ်းဝႃႈ။ ရုပ်ႈထမ်းၼႆႉ မၼ်းႁၼ်ၸိူင်ႉၼၼ်ၵူၺ်း မၼ်းပႆႇႁူႉၸၵ်း။ ၵွပ်ႈပိူဝ်ႈပိုင်ႈဢိင်ၼိူဝ်တူဝ်တူဝ်ၼႆႉ မၼ်းၸင်ႇတေႁၼ်မႃး ၼႂ်းရုပ်ႈထမ်းၼၼ်ႉ။ ၵူၺ်းၵႃႈ ၼႂ်းရုပ်ႈထမ်းၼႆႉ မၼ်းဢမ်ႇၸႂ်ႈဝႃႈ မီးဢၼ်ၼိုင်ႈဢၼ်လဵဝ်၊ မၼ်းမီးၼမ်ဢႃႈ။ သိုပ်ႇပဵၼ်သိုပ်ႇလူႉ ပိူၼ်ႈႁွင်ႉဝႃႈ သၼ်ႇတတိ၊ ၵိူတ်ႇလပ်း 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 ၵိူတ်ႇလပ်း၊ ၸဵပ်းယဝ်ႉသႅပ်ႇ သႅပ်ႇယဝ်ႉမႆႈ မႆႈယဝ်ႉၵႅၼ်ႇ ၵႅၼ်ႇယဝ်ႉတူင်ႉ တူင်ႉယဝ်ႉတွတ်ႇ၊ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်ႈယွတ်ႇ ပဵၼ်လူႉ။ တီႈဝႃႈဢမ်ႇမီးသမ်ႉမီးယူႇ၊ တီႈဝႃႈမီးသမ်ႉယၢပ်ႇဢမ်ႇလႆႈ၊ ဢမ်ႇမီးၼမ်ႉမီးတူဝ်။ ဢၼ်ၼၼ်ႉၼႃႇ မၼ်းပဵၼ်သၽႃႇဝၶွင်ဢၼတ်ႉတ။ ဢေႃႈ တူဝ်ၵဝ်ၼႆႉ ဢမ်ႇၸႂ်ႈတႄႉလူးၼႆႉ။ တီႈဝႃႈၸဵပ်းၼႆႉ တီႈဝႃႈၸဵပ်း တီႈမၼ်းမီးယူႇမိူဝ်ႈလဵဝ်ၼႆႉ တီႈမီးပဵၼ်ၶိုပ်ႈၵေႃႈ ဢမ်ႇၸႂ်ႈ၊ တီႈဝႃႈမီးပဵၼ်သွၵ်ႇၵေႃႈ ဢမ်ႇၸႂ်ႈ၊ တီႈဝႃႈမီးပဵၼ်ဝႃးၼႆႉၵေႃႈ ဢမ်ႇၸႂ်ႈ။ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ဢၼိၸ်ႉၸ ပဝ်ႇမၼ်ႈတဵင်ႈ လူႉၵႂၢမ်းဝဵင်ႇပႆမႃး ပဵၼ်တုၵ်ႉၶၶၢၼ်ၸႂ် ပဝ်ႇၸၢင်ႇဢုပ်ႉပိူင်ႇ ပဝ်ႇၸၢင်ႇၸီႉ ပဝ်ႇၸၢင်ႇၽွင်းငမ်းမၼ်းလႆႈ ပဝ်ႇၸၢင်ႇႁႄႉႁၢပ်ႇတပ်ႉမၼ်းလႆႈ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ပႆ ၵိူတ်ႇၵိူတ်ႇလပ်းလပ်း ပဵၼ်ဢၼိၸ်ႉၸ ပဝ်ႇမၼ်ႈတဵင်ႈ။ ပေႃးဝႃႈမၼ်းပဝ်ႇမၼ်ႈတဵင်ႈ ၸင်ႇတေပဵၼ်တုၵ်ႉၶ ၶၢၼ်ဢူၵ်းၶၢၼ်ၸႂ်။ ပေႃးဝႃႈပဝ်ႇဢုပ်ႉပိူင်ႇ ၽွင်းငမ်းၼိူဝ်မၼ်းလႆႈၼႆ ၸင်ႇတေႁွင်ႉဝႃႈ ဢေႃႈ တီႈတႄႉမၼ်းပဵၼ်ဢၼတ်ႉတလူးၼႆႉ။ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉ ၼႂ်းရုပ်ႈပထမ်းၼႆႉ ၼႂ်းရုပ်ႈပထမ်းၼႆႉ ပိူၼ်ႈႁွင်ႉဝႃႈ ၼႂ်းရုပ်ႈထၢတ်ႈ လိၼ်ၼမ်ႉလူမ်းၾႆးၼၼ်ႉၼႃႇ ရုပ်ႈပထမ်းၼႆႉၵေႃႈလႆႈ။ ဢေႃႈ ၼႂ်းရုပ်ႈၼႆႉၵေႃႈ ဝႃႈမၼ်းတဵင်ႈ ပဵၼ်တုၵ်ႉၶတႄႉ ဢမ်ႇဝႃႈလႆႈတႄႉ။ ပေႃးဝႃႈယင်းတိုၵ်ႉတေမီးယူႇၸိူင်ႉၼႆ တေတုၵ်ႉၶတိၵ်းတိၵ်းယဝ်ႉၼႆႉ ဢမ်ႇၶႂ်ႈလႆႈယဝ်ႉဢႃႈ။ ၶိုဝ်းႁဝ်းပေႃးၵိူတ်ႇၶႂၢမ်းသလူတ်ႇသင်ဝဵၵ်ႈ ၵိူတ်ႇၶႂၢမ်းဝိူဝ်ႇၼၢႆႇ ၵိူတ်ႇၶႂၢမ်းဢိမ်ႇ ဢမ်ႇၶႂ်ႈလႆႈထႅင်ႈယဝ်ႉဢႃႈ။ တူဝ်တုၵ်ႉၶလူင်တူဝ်ၼႆႉ ၶႂ်ႈပွၼ်ႈမၼ်းဝႆးဝႆးဢႃႈ။ ၵူၺ်းၵႃႈ ၶႂ်ႈပွၼ်ႈမၼ်းၼႆႉ ႁႃလွၵ်းလၢႆးၸိုဝ်ႈၵေႃႈ ဢမ်ႇၸၢင်ႈပွၼ်ႈလႆႈ။ ပေႃးႁဝ်းဢမ်ႇႁဵၼ်းႁူႉလႄႈ ယူႇၸွမ်းမၼ်း ႁဝ်းၶႂ်ႈပၢႆႈၸိုဝ်ႈပၢႆႈ ဢမ်ႇပူၼ်ႉလႆႈ။ ပေႃးၶႂ်ႈပူၼ်ႉတုၵ်ႉၶၼႆႉ လူဝ်ႇႁူႉၸၵ်းတုၵ်ႉၶ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်းဝႃႈ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးသပ်ႉပၺ်ႇၺူႇၸဝ်ႈဝႃႈ။ ပေႃးႁၼ်တုၵ်ႉၶ ၵေႃႈႁၼ်ထမ်းဢႃႈ၊ ပေႃးႁၼ်ထမ်း ၵေႃႈႁၼ်ၽြႃးပုတ်ႉထၸဝ်ႈဢႃႈ၊ မိူၼ်ဢၼ်လဵဝ်ၵၼ်ဢႃႈ။ ပေႃးၸိူင်ႉၼၼ် ပေႃးႁဝ်းႁႃဢၼ်တႄႉ မၼ်းတေလႆႈဢၼ်တႄႉ မၼ်းတေပဵၼ်ဢၼ်တႄႉ ႁွင်ႉဝႃႈ ႁႃပရမတ်ႉ ႁႃပရမတ်ႉထ ႁၼ်ပရမတ်ႉထ လႆႈပရမတ်ႉထ ပဵၼ်ပရမတ်ႉထ။ ႁႃဢၼတ်ႉတ ႁၼ်ဢၼတ်ႉတ လႆႈဢၼတ်ႉတ ပဵၼ်ဢၼတ်ႉတၼႆႉ မၼ်းၸႂ်ႈဝႃႈ တေပႆႁႃတီႈၼႂ်းရတၼၼႃႇ တေလႆႈၶိုၼ်းႁႃၼႂ်းတူဝ်ၼႂ်းၸႂ် တီႈၼႂ်းဝေႇတၼႃႇ တီႈမၼ်းပဵၼ်ယူႇ တီႈဢၼ်ယူႇၼႂ်းတူဝ်ၼႂ်းၸႂ်ၼႆႉ တီႈၼႂ်းယူႇၼႂ်းရုပ်ႈၼႂ်းၼၢမ်းၶွင်ႁဝ်းၼႆႉ။ ပေႃးဝႃႈမၼ်း ပေႃးႁဝ်းႁၼ်ဝႃႈ ဢေႃႈ တီႈတႄႉ မၼ်းၸႂ်ႈတႄႉလူးၼႆႉ တူဝ်ႁဝ်းၼႆႉၼႆႉ ပေႃးႁဝ်းၵႆႉၵႆႉႁၼ် ၵႆႉၵႆႉႁူႉ ၵႆႉၵႆႉဝူၼ်ႉ ၵႆႉၵႆႉဝၢင်း ၵႆႉၵႆႉယွမ်းႁပ်ႉလႆႈ ပราศจากความยึดมั่นถือมั่น ၼႂ်းရၢင်ႈၵၢႆတူဝ်တူၼ်ၶွင်ႁဝ်းၼႆႉ မၼ်းၵေႃႈတေဝၢင်းလႆႈ ၼႂ်းတူဝ်တူဝ်ၼႆႉ။ ပေႃးမၼ်းဝၢင်းလႆႈယဝ်ႉၵေႃႈ ရတၼၵႅဝ်ႈၼိုင်ႈၼၼ်ႉၼႃႇ ႁဝ်းၸႅင်ႈလႅင်းလီယဝ်ႉ။ ထိုင်ဝႃႈမၼ်းလႆႈသေတႃႉၼႆၵေႃႈ မၼ်းၺႃးသၢႆမၼ်းယဝ်ႉဢႃႈ။ မိူၼ်ႁဝ်းၶုတ်းၶွၼ်ၼႃႇ ၶုတ်းပႆတိၵ်းတိၵ်း မၼ်းၶႂ်ႈၸဵပ်း ၶႂ်ႈႁိူဝ်ႈ ၶႂ်ႈမူၺ်ႈ ၶႂ်ႈၵႅၼ်ႇၸိုဝ်ႈ ၶႂ်ႈၵူၼ်ႈ ၶႂ်ႈၶိုၼ်ႈၸိုဝ်ႈၵေႃႈ ဢွတ်းလႆႈလႄႈ ၶုတ်း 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 ၶုတ်းပႆတိၵ်းတိၵ်း။ မိူၼ်ႁဝ်းၶုတ်းၼမ်ႉမေႃႇ ၼမ်ႉမၼ်းတေဢွၵ်ႇဝၼ်းၼိုင်ႈ။ မိူၼ်ႁဝ်းၶိုၼ်ႈလွႆဢႃႈ မၼ်းတေထိုင်ၸိၵ်းလွႆဝၼ်းၼိုင်ႈ။ ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းတေထိုင်မၼ်းမႃး။ ဢၼ်ၼႆႉႁွင်ႉဝႃႈ ရတၼၵႅဝ်ႈထူၼ်ႈၼိုင်ႈ ႁွင်ႉဝႃႈ ၽြႃးရတၼ ပုတ်ႉထရတၼၼႆႉ ပုတ်ႉထၼႆႉ ပဵၼ်ၽူႈႁူႉၽူႈႁၼ် ၽူႈႁၼ်ၽူႈႁူႉၼႆႉ ႁၼ် တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၼ်ႇၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ ဝူၼ်ႉဝၢင်းဝႃႈမၼ်းပဵၼ်ဢၼတ်ႉတ သမ်ႇမႃႇတိတ်ႉထိႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၼ်ႇ တီႈဢၼ်မၼ်းပဵၼ်ယူႇၼႆႉ ႁူႉဝႃႈမၼ်းပဵၼ်ဢၼတ်ႉတၼႆႉ ႁွင်ႉဝႃႈပဵၼ် ပုတ်ႉထရတၼ တီႈၼိုင်ႈ။ တူၺ်းတီႈၼႂ်းယုၵ်ႉၼႆႉၵေႃႈလီ တူၺ်းတီႈၼႂ်းၸႂ်ၼၼ်ႉၵေႃႈလီ ၵွပ်ႈပိူဝ်ႈဢၼ်ႁၼ်ၼႆႉ မၼ်းပဵၼ်ယုၵ်ႉၵူၺ်း၊ ဢၼ်ႁူႉၼႆႉ မၼ်းပဵၼ်ၼၢမ်ႇ ပဵၼ်ၼႃႇမထမ်း ရူႇပထမ်း ၼႃႇမထမ်း ဝေႇတၼႃႇထမ်း ၼႂ်းထမ်းသၢမ်ပြၵၢၼ်ၼႆႉ ၼႂ်းရူႇပ ဝိၺ်ႇၺၢၼ်ႇ ဝေႇတၼႃႇ။ ၵမ်းၼႆႉ ထမ်ႇမရတၼ ပဵၼ်ထၢတ်ႈထမ်း ထၢတ်ႈထမ်ႇမ ၵွပ်ႈပိူဝ်ႈၵူႈၸိူဝ်ႉ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇမႃး တီႈတူဝ်ၵေႃႈလီ ဢေႃႈ မၼ်းၸႂ်ႈတူဝ်ၵဝ်လူးၼႆႉ မၼ်းပဵၼ်ဢၼတ်ႉတ မၼ်းပဵၼ်သၽႃႇဝၶွင်ရူႇပ ရူႇပထမ်း မၼ်းမႃးတီႈၸႂ်ၼႆႉၵေႃႈ ဢေႃႈ ဢၼ်ၼႆႉၸႂ်ၼႆႉၵေႃႈ မၼ်းၸႂ်ႈၶွင်ၵဝ်လူးၼႆႉ မၼ်းၸႂ်ႈၶွင်ၵူလူးၼႆႉ မၼ်းပဵၼ်သၽေႃးၶွင်ၼႃႇမထမ်း။ ၼႃႇမထမ်းသမ်ႉပဵၼ်ႁိုဝ် ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၼ်ႇ သၼ်ႇဝႆၶူမ်ႈတႆၼႆႉ ပဵၼ်ထၢတ်ႈလူမ်း ပဵၼ်ဝႃႇယေႃးထၢတ်ႈ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်သင် ပဵၼ်တေႇၸေႃးထၢတ်ႈ ပဵၼ်ထၢတ်ႈၾႆး။ ဢၼ်ၼၵ်းၶႅင် ဢူၼ်ႈဝဝ်းၼၼ်ႉ ပဵၼ်သင် ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢၼ်ၸိုမ်းယွတ်ႈပဵၼ်လူႉၵိူတ်ႇလပ်းၼၼ်ႉ ပဵၼ်သင် ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢေႃႈ မၼ်းပဵၼ်သၽႃႇဝၶွင်ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်းၵူၺ်းလူး။ ၸႂ်ၵဝ်ဢၼ်ဝႃႈၼႆႉ မၼ်းမီးတႄႉလူးၼႆႉ ဢဝ်ဢွၵ်ႇပႅတ်ႈ ပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃး မၢင်ပွၵ်ႈမၢင်ဝေႇလႃႇၼၼ်ႉၼႆႉၵေႃႈ တုၵ်ႉၶ လိူဝ်ဢူၵ်းလိူဝ်ၸႂ် ပေႃးၶႂ်ႈႁွင်ႉၶႂ်ႈႁႆႈ ၼမ်ႉႁူၼမ်ႉတႃ ပေႃးယွႆႉပေႃးလႆ။ မၢင်ပွၵ်ႈၵေႃႈ ၸူမ်း ပေႃးၶႂ်ႈဝႅၼ်ၵႃႈ ပေႃးၶႂ်ႈၽွၼ်ႉၶႂ်ႈၵႃႈ ၶႅဝ်ႇၸွမ်းတလၢၼ်ႇဢေႃႈ။ တီႈၼႆႈၵေႃႈ ၸၢင်ႈမီးဢႃႈ။ ၵူၺ်းၵႃႈ မၼ်းပဵၼ်ၸိူင်ႉႁိုဝ်ၼႆၵေႃႈ တုၵ်ႉၶၼႆႉ တီႈႁိုဝ်ဝႃႈ မၼ်းယူႇႁိုင်ၵေႃႈ မၼ်းယူႇၼင်ႇၵဝ်ႇ မၼ်းပႆၼင်ႇၵဝ်ႇ ယႃႇပေၶူဝ်မၼ်း။ သုၶၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်းပွၼ်ႉတီႈတိူဝ်ႉၵမ်းၵေႃႈယဝ်ႉ မၼ်းတေပႆမိူၼ်ၵၼ်ၼႃႇ။ ၼႂ်းဝေႇတၼႃႇထၢတ်ႈတူဝ်ၼႆႉၼႆၵေႃႈ ပေႃးမၼ်းၼင်ႈပႆ ပေႃးမၼ်းၸဵပ်းပႆ တင်းသဵင်ႈတင်းမူတ်းတင်းသဵင်ႈၼၼ်ႉ မိူဝ်ႈႁူဝ်လူငဝ်ႈမၼ်းတႄႉၵေႃႈ မၼ်းၸဵပ်းတူဝ် ပေႃးၸုၼ်ႉတူဝ်ၸဵပ်းၸႂ် ပေႃးၸုၼ်ႉၸႂ်သမ်ႉၸဵပ်း ပေႃးမၼ်းၸဵပ်းတင်းသဵင်ႈၼႆႉ မီးၵႃႈၸဵပ်းဢၼ်လဵဝ် မီးၵႃႈၸႂ်ႁူႉၸဵပ်းဢၼ်လဵဝ် ႁွင်ႉဝႃႈၸႂ်ဝေႇတၼႃႇၼၼ်ႉၼႃႇ။ မီးႁူဝ်ႁၢႆပႆတၢင်းလႂ်ၵေႃႈဢမ်ႇႁူႉ ၶႃႁၢႆပႆတၢင်းလႂ် ပိူၼ်ႈဢၼ်ၼၼ်ႉၵေႃႈ ႁၢႆပႆတၢင်းလႂ်ၵေႃႈဢမ်ႇႁူႉ မီးၵႃႈၵဝ်ၵေႃႉလဵဝ် ဢၼ်ၸဵပ်းလိူဝ်ပိူၼ်ႈ။ ဢၼ်ၼၼ်ႉၶႅမ်ႉ ဢၼ်ၼၼ်ႉ မၼ်းတေၵိူတ်ႇပဵၼ်ဢၼုလေႃးမၺၢၼ်ႇၼႃႇ တူဝ်လႆႈႁတ်းႁတ်းဢႃႈ။ ၸဵပ်းၵဝ် ၵဝ်ၸဵပ်း မၼ်းမႃး ၵဝ်တေတၢႆဢႃႈ ၸႂ်တေၶၢတ်ႇဢႃႈ။ မၼ်းၶၢတ်ႇပႆၼၼ်ႉၼႃႇလီ မၼ်းၶၢတ်ႇဢႃႈ မၼ်းတၢႆတႄႉ။ ပေႃးပဵၼ်ၸိူင်ႉၼၼ်ၼႆ ႁွင်ႉဝႃႈ ထမ်ႇမရတၼ ႁူႉၸၵ်းသၽႃႇဝၶွင်ထမ်ႇမ။ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈလဝ် ၸႂ်ၼႆႉၵေႃႈ ဢမ်ႇၸႂ်ႈလဝ် ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼတ်ႉတ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆၵေႃႈ ႁဝ်းလႆႈရတၼ သွင်ပြၵၢၼ်။ ၵမ်းၼႆႉ ရတၼထူၼ်ႈသၢမ်ၼၼ်ႉ ပိူၼ်ႈႁွင်ႉဝႃႈ သင်ႇၶရတၼ။ သင်ႇၶႃႇ ဢၼ်ဝႃႈၼၼ်ႉ မိူၼ်ဢၼ်ႁဝ်းတိုၵ်ႉႁဵတ်းယူႇမိူဝ်ႈလဵဝ်ၼႆႉ ၵေႃႈႁၼ်ၽႆးၵိူတ်ႇထဝ်ႈပဵၼ်တၢႆ ၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ယၢၵ်ႈတူၺ်းၼႂ်းၶၼ် ၼႂ်းတုၵ်ႉၶ ဢွၵ်ႇပူၼ်ႉမူၼ်ႉလႆႈၼႂ်းတုၵ်ႉၶၶၼ်သေ ၽိုၵ်းတႃႇတေပဵၼ်ၽြႃးဢရိယ။ ၵူၺ်းၵႃႈ တႃႇသဵၼ်ႈတၢင်းတႃႇတေၽိုၵ်းပဵၼ်ၽြႃးဢရိယၼၼ်ႉၼႆႉၵေႃႈ တေလႆႈဢဝ်ဢၼတ်ႉတၼႆႉ ၽိုၵ်းၵွၵ်းဢွၵ်ႇဢတ်ႉတ တီႈဢၼ်မီးၶမ်လိုၵ်ႉဝႆႉ ၼႂ်းတူဝ် ၼႂ်းၸႂ် ၼႂ်းၸဵပ်း။ ၵွပ်ႈပိူဝ်ႈ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်တႆပေႃႇၵိူတ်ႇၶိုၼ်ႈမႃးတီႈတူဝ်ၼႆႉ။ ပေႃးၸဵပ်းမီးတီႈလႂ်ၼႆႉၵေႃႈ ဢၵျွင်းႁဵတ်ႇၵေႃႈမီးတီႈၼၼ်ႈ၊ ပေႃးၸဵပ်းမီးတီႈလႂ်ၵေႃႈ ၵဝ်းၵေႃႈမီးတီႈၼၼ်ႈၼႃႇ၊ မၼ်းမႃးၸွမ်းၵၼ်တိၵ်းတိၵ်းဢႃႈ။ ၸဵပ်းၵႅၼ်ႇတူင်ႉတွတ်ႇႁူဝ် ပေႃးဝႃႈၸဵပ်းႁူဝ်ၼႆႉၵေႃႈ ႁူဝ် ဢၼ်ႁူဝ်ၼႆႉပဵၼ်ႁဵတ်ႇၶွင်တုၵ်ႉၶ၊ ဢၼ်ၸဵပ်းၼၼ်ႉပဵၼ်ၽူၼ်ၶွင်တုၵ်ႉၶ၊ ၶႃၼၼ်ႉပဵၼ်ႁဵတ်ႇတုၵ်ႉၶ၊ ၽူၼ်ၼၼ်ႉပဵၼ် ဢၼ်ၸဵပ်းၼၼ်ႉပဵၼ်ၽူၼ်တုၵ်ႉၶ၊ ဢၼ်ဢႅဝ်ၼၼ်ႉပဵၼ်ႁဵတ်ႇတုၵ်ႉၶ၊ ဢၼ်ၸဵပ်းၼၼ်ႉပဵၼ်ၽူၼ်တုၵ်ႉၶ၊ မၼ်းမႃးၸွမ်းႁဵတ်ႇၸွမ်းၽူၼ်မၼ်းတိၵ်းတိၵ်း။ ၸႂ်ၸဵပ်း ၸႂ်ၼႆႉပဵၼ်ႁဵတ်ႇတုၵ်ႉၶ၊ ၸဵပ်းၼၼ်ႉပဵၼ်ၽူၼ်ၶွင်တုၵ်ႉၶ၊ ၵဝ်းၸဵပ်း ၵဝ်းၼၼ်ႉပဵၼ်ႁဵတ်ႇတုၵ်ႉၶ၊ ၸဵပ်းၼၼ်ႉသမ်ႉပဵၼ်ၽူၼ်တုၵ်ႉၶတိၵ်းတိၵ်း။ မၼ်းမီးၵဝ်းလႄႈၸဵပ်း ၸဵပ်းၵဝ်း ၵဝ်းၸဵပ်း။ တူဝ်သမုတယသၸ်ႉၸႃႇၼၼ်ႉဝႃႈပဵၼ်ၵဝ်းဢႃႈ၊ တူဝ်တုၵ်ႉၶသၸ်ႉၸႃႇၼၼ်ႉသမ်ႉဝႃႈပဵၼ်ၸဵပ်းဢႃႈ၊ ၵဝ်းၸဵပ်း ၸဵပ်းၵဝ်းတိၵ်းတိၵ်းဢႃႈ။ ပေႃးႁၼ်လီလီငၢမ်းငၢမ်းယဝ်ႉၼႆၵေႃႈ ၵဝ်းၵေႃႈဢမ်ႇမီး ႁူဝ်ၵေႃႈဢမ်ႇမီး မိုဝ်းၵေႃႈဢမ်ႇမီး တူဝ်ၼၼ်ႉၵေႃႈဢမ်ႇမီး ၸႂ်ၼႆႉၵေႃႈဢမ်ႇမီး ၸဵပ်းၸဵပ်း မိူဝ်ႈလဵဝ်ၼႆႉၵေႃႈဢမ်ႇမီး မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်လဝ်ႈ ဢမ်ႇၸႂ်ႈၸႂ်လဝ်ႈ ဢမ်ႇၸႂ်ႈၸဵပ်းလဝ်ႈ မၼ်းပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ရူႇပထမ်ႇ ၼႃႇမထမ်ႇ ဝေႇတၼႃႇထမ်ႇ ယဝ်ႉၵေႃႈ ရူႇပထၢတ်ႈ ၼႃႇ ၼႃႇမထၢတ်ႈ ဝေႇတၼႃႇထၢတ်ႈ ထမ်ႇမထၢတ်ႈ တီႈလႆႈဢဝ်ထမ်ႇမထၢတ်ႈၼႆႉၵွၵ်းဢွၵ်ႇ။ ဢၼ်ၼႆႉႁွင်ႉဝႃႈ ရတၼၵႅဝ်ႈၸဝ်ႈသၢမ်ပြၵၢၼ်ၼႆႉ။ ဢၼ်မိူဝ်ႈလဵဝ်ၼႆႉ ႁဝ်းမႃးႁႃရတၼၼႂ်းလွႆရုပ်ႈ မႁႃရတၼၼႂ်းလွႆဝိၺ်ႇၺၢၼ်ႇ မႁႃရတၼၼႂ်းလွႆဝေႇတၼႃႇ။ မၼ်းမီးၼႂ်းသၢမ်လွႆၼႆႉ။ ၼႂ်းသၢမ်လွႆၼၼ်ႉၼႆႉ ႁဝ်းႁႃဢၼ်လႂ်ၼႆႉၵေႃႈ မၼ်းမီးတူဝ်ႁူႉ။ ယႃႇပေပႆႁႃဢၼ်ၼိုင်ႈဢၼ်လဵဝ် ၵမ်းတေၶဝ်ႈၸႂ်ၽိတ်းဢႃႈၼေႃႈ။ တေပႆတူၺ်းဝႃႈ မၼ်းမီးတီႈၶႃတႄႉ ဢဝ်တီႈၶႃမႃးသႂ်ႇ။ တီႈဢၼ်ႁူႉသိုၵ်းဝႃႈမၼ်းၸဵပ်းၶႃၼၼ်ႉၵေႃႈ ယႃႇပေပႆတူၺ်းတီႈၶႃ။ ဢၼ်ႁူႉၸဵပ်းၼႆႉ မၼ်းမီးတီႈၶႃ မၼ်းမီးတီႈဢၼ်ၸႂ်ႁူႉ။ တေလႆႈတူၺ်းတီႈၸႂ်ႁူႉလိၵ်ႈလိၵ်ႈဢႃႈ။ မႃးတီႈၶႃၼႆႉၵေႃႈ ယႃႇပေပႆတူၺ်းတီႈၶႃ ၶႃမၼ်းမီး။ ဢၼ်ႁူႉၸဵပ်းၼႆႉမၼ်းမီး။ ဢေႃႈ ၸဵပ်းၶႃ ဢဝ်မႃးတႅပ်းတတ်းတီႈၸႂ်ဢၼ်ႁူႉၼၼ်ႉ။ မႃးတီႈၸႂ်ၼၼ်ႉၵေႃႈ သမ်ႉမႃးတႅပ်းတတ်းတီႈၸႂ်ႁူႉၼင်ႇၵဝ်ႇဢႃႈ။ ပႆတီႈၸဵပ်းၼၼ်ႉၵေႃႈ တေလႆႈမႃးတႅပ်းတတ်းတီႈဢၼ်ၸႂ်ႁူႉတိၵ်းတိၵ်းဢႃႈ။ ၸႂ်ႁူႉၼႆႉ မၼ်းပဵၼ်ငဝ်ႈမၼ်းဢႃႈ။ ႁဝ်းပိုင်ႈဢိင်လိူဝ်သေၼႂ်းရုပ်ႈၼၼ်ႉၵေႃႈ တေလႆႈႁႃၸွမ်း တေလႆႈၸွမ်းႁွႆးၸွမ်းၸႂ်ႁူႉတူဝ်ၼႆႉဢႃႈ။ ၵွပ်ႈပိူဝ်ႈမၼ်းၸူႉၵၼ်တိၵ်းတိၵ်းဢႃႈ တေဢဝ်ဢၼ်လႂ်ဢၼ်ၼိုင်ႈဢမ်ႇလႆႈ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေရုပ်ႈ ရူႇပထမ်ႇၼၼ်ႉၵေႃႈ မၼ်းတေလႆႈၵိူတ်ႇၼႃႇမထမ်ႇ ၼႂ်းရုပ်ႈၼႂ်းၼၢမ်းၼၼ်ႉၼႃႇ။ ၼႂ်းရုပ်ႈၼႆႉ မၼ်းႁဵတ်းၵၢၼ်၊ ၼႂ်းၼၢမ်းၼႆႉ မၼ်းပဵၼ် ဢၼ်ႁဝ်းဝၢင်းၼႆႉ ႁဝ်းလူဝ်ႇဝၢင်းတီႈၼႂ်းၼႃႇမထမ်ႇဢႃႈ။ ၼိပ်ႉပၢၼ်ႇၼႆႉ မၼ်းပဵၼ်တီႈၼႃႇမထမ်ႇ မၼ်းဢမ်ႇၸႂ်ႈတီႈပဵၼ်ရူႇပထမ်ႇ။ ပေႃးႁဝ်းပဵၼ်ရူႇပထမ်ႇ ႁဝ်းထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၶဝ်ယဝ်ႉၼႆ သမ်ႉဝူၼ်ႉဢႃႈ။ ပေႃးၶဝ်ဢမ်ႇမီးၵေႃႈ ႁၢႆဢမ်ႇၸႂ်ႈ။ ထႃႈဝႃႈမၼ်းမီးတီႈၶႃတႄႉ တတ်းၶႃပႅတ်ႈယဝ်ႉ ပေႃးတေလႆႈတြႃး ပေႃးတေလႆႈၼိပ်ႉပၢၼ်ႇတႄႉၵေႃႈ ယွမ်းတတ်းတႄႉၵေႃႈယဝ်ႉ။ မၼ်းမီးတီႈၶႃၼၼ်ႉ ႁဝ်းပႆႁူႉဝႃႈမၼ်းမီး တီႈတႄႉမၼ်းမီး။ ပေႃးမၼ်းမီးတီႈမၢၵ်ႇႁူဝ်ၸႂ် တီႈမၼ်းလဵင်ႉ မိူဝ်ႈလဵဝ် ၶွၵ်ႈႁူဝ်ၸႂ်ဢွၵ်ႇဝႆႉၵေႃႈယဝ်ႉ ပေႃးတေလႆႈထမ်း တေလႆႈၼိပ်ႉပၢၼ်ႇတႄႉ။ ထႃႈဝႃႈမၼ်းမီးတီႈႁူဝ် တတ်းႁူဝ်ပႅတ်ႈလႆႈယဝ်ႉဢႃႈ ပေႃးတေလႆႈထမ်း။ ၵွပ်ႈပိူဝ်ႈမၼ်းမီး မၼ်းပဵၼ်ပၺ်ႇၺၢတ်ႈ မၼ်းပဵၼ်ဢၼ်ႁဝ်းတၢင်ႇသိုဝ်ႈၵၼ်ၸိူင်ႉၼၼ်။ ၵူၺ်းၵႃႈ ဢၼ်ႁဝ်းထုၵ်ႇတီႈႁူႉၼၼ်ႉ ထုၵ်ႇတီႈႁူႉတီႈဢၼ်ၸႂ်ႁူႉ။ ပေႃးၸိူင်ႉၼၼ် ၼႂ်းရတၼၵႅဝ်ႈၸဝ်ႈသၢမ်ပြၵၢၼ်ၼႆႉ ၼႆႉၵေႃႈ ၼမ်ၵေႃႈ ၵႄႈႁဝ်းၵေႃႈႁူႉၵၼ်ၼႃႇၼေႃႈ။ ၼႂ်းရုပ်ႈရတၼ ဝိၺ်ႇၺႃႇၼရတၼ ဝေႇတၼႃႇရတၼ ၼႂ်းတူဝ်ၼႆႉ ဢၼ်တီႈမၼ်းၼင်ႈယူႇတုၵ်ႉသုၵ်းၼႆႉ မၼ်းမီးၵႅဝ်ႈ မီးသႅင် မၼ်းမီးၸူတ်ႇယူႇ။ ၼႂ်းၸႂ် တီႈဢၼ်ႁဝ်းႁပ်ႉႁူႉယူႇ ၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉ ၼႆႉၵေႃႈမီးရတၼ မၼီႇၸေႃးတၼယူႇ။ တီႈဢၼ်မၼ်းၸဵပ်းယဝ်ႉၸဵပ်းထႅင်ႈ သႅပ်ႇယဝ်ႉသႅပ်ႇထႅင်ႈ ဢၼ်ၼႆႉၵေႃႈ မၼ်းမီးရတၼ တီႈမီးၼႂ်းၸဵပ်းဝေႇတၼႃႇတူဝ်ၼႆႉ ၶိုဝ်းႁဝ်းဢဝ်ႁႂ်ႈမၼ်းလႆႈ။ တႃႇတေဢဝ်ႁႂ်ႈမၼ်းလႆႈၼၼ်ႉၼႆႉၵေႃႈ ၶိုဝ်းႁဝ်းတေလႆႈႁႃသင်ၼႆႉ ႁႃဢၼတ်ႉတ၊ ႁၼ်သင် ႁၼ်ဢၼတ်ႉတ၊ တတ်းသင် တတ်းဢတ်ႉတ၊ ထိုင်သင် ထိုင်ပႆတီႈပဵၼ်ဢမတ။ ဢၼ်ၼႆႉၵေႃႈ ၶိုဝ်းႁဝ်းသွၵ်ႈတူၺ်း ႁႃတူၺ်းလီလီ။ မၼ်းမီးတီႈလႂ်ၵႆဢႃႈ၊ မၼ်းဢမ်ႇၸႂ်ႈဝႃႈမီးတီႈလွႆ ႁဝ်းလူဝ်ႇလႆႈၶိုၼ်ႈပႆ ဢမ်ႇၸႂ်ႈ။ မၼ်းမီးတီႈလွႆ ဢၼ်ၼင်ႈယူႇမိူဝ်ႈလဵဝ်ၼႆႉ ၶႃသွင်ၵွၼ်ႇၼင်ႈဝၢင်းဝႆႉ မိုဝ်းသွင်ၵွၼ်ႇၼင်ႈဝၢင်းဝႆႉ ၼင်ႈတုၵ်ႉသုၵ်းဝႆႉၼႆႉ မီးၼႂ်းၼႆႉ။ မီးၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ဝေႇတၼႃႇ တူဝ်ၼႆႉ ရတၼၼႆႉ ပေႃးႁဝ်းလႆႈယဝ်ႉၼႆၵေႃႈ မၼ်းတေပဵၼ်မၼီၸူတ်ႇ မၼ်းပဵၼ်ၵႅဝ်ႈရတၼ တီႈဢမ်ႇမီးၸၢင်ႈၽႂ်မႃးလၵ်ႉ မႃးယႃႉ မႃးၸူၼ်။ လႆႈထိုင်ၵႅဝ်ႈမၼီၸူတ်ႇယဝ်ႉ ဢမ်ႇၵႃးၼႆႉ သမ်ႉလႆႈပႃး ယႃႈဢမ်ႇတၢႆ။ ပဵၼ်ယႃႈ ယႃႈ ပေႃးႁဝ်းလႆႈၵိၼ်ပႆယဝ်ႉ မၼ်းပဵၼ် ဢမ်ႇၸၢင်ႈတၢႆဢႃႈ။ တၢႆၼမ်တႄႉတႄႉၵေႃႈ ဢမ်ႇပူၼ်ႉၸဵတ်းပွၵ်ႈဢႃႈ ပႆၼိပ်ႉပၢၼ်ႇၵၼ်မူတ်းဢႃႈ။ ယႃႈၵေႃႈတေလႆႈ ယႃႈလီယႃႈၶႅမ်ႉၵေႃႈတေလႆႈ ယႃႈဢမ်ႇတၢႆၼၼ်ႉၵေႃႈတေလႆႈ ဢေႃႈ ယႃႈဢမတ။ ပေႃးပဵၼ်ၵႅဝ်ႈပဵၼ်သႅင်ၼၼ်ႉၼႆၵေႃႈ ပဵၼ်ၵႅဝ်ႈတီႈမၼီၸူဝ်ႈတြႃး။ ႁဝ်းတေလႆႈၵႅဝ်ႈမၼီၸူဝ်ႈဢႃႈ။ ပေႃးၸိူင်ႉၼၼ်ၵေႃႈ ထိုင်ရယဝေႇလႃႇဢၼ်သူမ်ၶူၼ်ယဝ်ႉ ၵေႃႈ ၼၵ်ႉပတိပတ်ႉတင်းၼမ် ၵေႃႈ ႁႂ်ႈႁဝ်းပိၸႃရၼႃႇလူ ၼႂ်းရၢင်ႇၵၢႆတူဝ်တူၼ်ၶွင်ႁဝ်း တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ၵေႃႈ ႁႂ်ႈႁဝ်းပိၸႃရၼႃႇ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ တၢင်းဢၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃရၼႃႇၸွပ်ႇ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ သမ်ႇမႃႇဢႃႇၸီႇဝ ဢႃႇၸီႇၸွပ်ႇ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ သမ်ႇမႃႇသတိ ၵႂၢမ်းရၼိုဝ်ႉၸွပ်ႇ သမ်ႇမႃႇသမႃႇထိ ၵႂၢမ်းတင်ႈမၼ်ႈၸွပ်ႇ ဢဝ်ပၺ်ႇၺႃႇ သိၼ် သမႃႇထိၼႆႉ ယၢၵ်ႈလူၼႂ်း ပိၸႃရၼႃႇလူၼႂ်းၶၼ်ႇထႃႇတင်းႁႃႈၼႆႉ ၼႆႉ ပိၸႃရၼႃႇဢဝ်သမ်ႇမႃႇတိတ်ႉထိ ဢၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းတီႈမၼ်းပဵၼ်ယူႇၼႆႉ ဝႃႈၸႂ်ႈလဝ်ၼေႃႈ ဢၼတ်ႉတ။ ႁၼ်တုၵ်ႉၶ ပိၸႃရၼႃႇဝႃႈ တုၵ်ႉၶၼႆႉ ဝႃႈၸႂ်ႈလဝ်ၼေႃႈ ဢၼတ်ႉတ။ ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆ ၸိုၼ်ႈ ယွတ်ႇ ပဵၼ် လူႉ။ ပိၸႃရၼႃႇ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆ ၸိုၼ်ႈ ယွတ်ႇ ၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဝႃႈၸႂ်ႈႁူဝ်လဝ် ဝႃႈၸႂ်ႈၶႃလဝ် ဝႃႈၸႂ်ႈမိုဝ်းလဝ် ဝႃႈၸႂ်ႈတူဝ်လဝ် ဝႃႈၸႂ်ႈၸႂ်လဝ် ဝႃႈၸႂ်ႈၸဵပ်းလဝ် ဝႃႈၸႂ်ႈၽိတ်းပိူၼ်ႈ ဝႃႈမီးပိူၼ်ႈ ဝႃႈမီးလဝ် ဝႃႈမီးၶဝ် ဝႃႈမီးၵူ ထမ်းမီးႁၼ် ထမ်းၸိင် ထမ်းတႄႉႁူႉ ႁူႉဝႃႈ ဢေႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃရၼႃႇယၢဝ်းယၢဝ်း ၶၢဝ်းမၼ်းႁိုင်ႁိုင် ယႃႇပေဝႃႈဝႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းပိၸႃရၼႃႇၼၼ်ႉၵေႃႈလီ ႁႂ်ႈမၼ်းၽဵင်ႇပဵင်းၵၼ်ပႆ ပိၸႃရၼႃႇၸူၼ်ၸဵပ်းၼၼ်ႉႁၢႆ ပိၸႃရၼႃႇၸူၼ်တုၵ်ႉၶၼၼ်ႉႁၢႆ ပိၸႃရၼႃႇၸူၼ်ဢတ်ႉတၼၼ်ႉ ဝၢင်းလွင်ႈပႆ သိင်ႇလႂ်တီႈမၼ်းၽႃႇၵူတ်ႉ ပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပိၸႃရၼႃႇဝၢင်းဝႃႈ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်လဝ် ဢၼတ်ႉတ ဢမ်ႇၸႂ်ႈၸႂ်လဝ် ဢၼတ်ႉတ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်လဝ် ဢၼတ်ႉတ။ ဢၼ်ၼႆႉၵေႃႈ ပိၸႃရၼႃႇယၢင်ႇၼႆႉပႆ လႄႈလႄႈလွႆးလွႆး ႁႂ်ႈမၼ်းသမၢမ်ႇသမႃႇၵၼ် ဢၼ်ႁၼ်ၵေႃႈလီ ဢၼ်ပိၸႃရၼႃႇၵေႃႈလီ ႁႂ်ႈမၼ်းပဵင်းၵၼ်ပႆ ၸင်ႇလႆႈႁွင်ႉဝႃႈ ပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းၶွင်ပၺ်ႇၺႃႇ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ႁဵတ်းၸိူင်ႉၼႆပႆတိၵ်းတိၵ်း။